မၢင်ဝႃႈ မၢင်ပွၵ်ႈမၢင်လႂ်မႃး သမ်ႉဢွၵ်ႇမွၵ်ႇမူဝ်သွင်လူင် သၢမ်လူင် သီႇလူင် ႁႃႈလူင်ၼႆ တိုၵ်ႉတေႃႇထိုင်ႁႃႈလူင်လႆႈၼႆ။ ၼႂ်းမွၵ်ႇမူဝ်ၼၼ်ႉ သမ်ႉမီးသင်ၼႆ မၼ်းပဵၼ်ၼမိၵ်ႈၽြႃးပဵၼ်ၸဝ်ႈတေပေႃႇၼႆ။ ၼႆႉပဵၼ်ၵမ်ႇၽႃႇထွတ်ႈ ၵမ်ႇၽႃႇမျၢတ်ႈဝႃႈ။ ၼႆႉၵမ်ႇၽႃႇမီးလွၼ်ႉ မီးမွၼ်းၼေႃႈ။ ၼႆႉမီးၵမ်ႇၽႃႇၼႆႉ မီး ဢၼ်ၽြႃးတေပဵၼ်ၽြႃးၼႆႉ ၵမ်ႇၽႃႇမီးႁႃႈမဵဝ်းၼႆႉ မီးလၢႆမဵဝ်းၵေႃႈ ႁဝ်းဢွၼ်ၵၼ်ဝႃႈၸွမ်းၼေႃႈ။ ၼိုင်ႈ သုသႃႇရ၊ သွင် မၼ်ႇတ၊ ဝရ သၢမ် သုဝ၊ သႃႇရမၼ်ႇတ၊ သီႇ ပုတ်ႉထ၊ ၽတ်ႉတ ႁႃႈ သုဝ။ ၼႆႉပဵၼ်ၵပ်ႉယႃႇလဵင်ႇၵႃႇမၼ်း တႃႇတေတွင်းငၢႆႈဢႃႈ ၸဝ်ႈတႅမ်ႈဝႆႉ။ ၼိုင်ႈ သု ၼႆႉ ၽြႃးပဵၼ်ၸဝ်ႈတေပွင်ႇၼိုင်ႈ သုၼၼ်ႉ မူဝ်ဢွၵ်ႇမႃးၼိုင်ႈဢၼ် ၼႂ်းမူဝ်ၼၼ်ႉ သမ်ႉမီးသင်ႇၵၢၼ်း ၼႆႉႁွင်ႉဝႃႈ ဝရၵမ်ႇၽႃႇဝႃႈ ဢၼ်သႃႇရၵမ်ႇၽႃႇ ၼိုင်ႈ သုသႃႇရ ၼႆၼႆႉၼႃႇ သွင် မၼ်ႇတ ဝရ သၢမ် သုဝ ၼႆၼႆႉ ၽြႃးပဵၼ်ၸဝ်ႈတေပွင်ႇၼႆႉ သႃႇရၼႆႉ မၼ်းပွင်ႇဝႃႈမီးလွၼ်ႉ ၵမ်ႇၽႃႇဢၼ်မီးလွၼ်ႉဝႃႈ မၼ်းပႅတ်ႈလၢႆ။ ပေႃးပဵၼ်ၵမ်ႇၽႃႇဢၼ်ၽြႃးပဵၼ်ၸဝ်ႈဢမ်ႇပွင်ႇၼၼ်ႉ သမ်ႉႁွင်ႉဝႃႈ ၵမ်ႇၽႃႇသုၼ်ဝႃႈ ႁွင်ႉဝႃႈႁင်ၵေႃႈ ၵမ်ႇၽႃႇသုၼ်ၼႆႉ မၼ်းမီးၼမ်ၼႃႇ။ တႃႇၽြႃးပဵၼ်ၸဝ်ႈတေပဵၼ်ၽြႃးၼႆႉ မၼ်းဢမ်ႇငၢႆႈငၢႆႈ။ ႁဝ်းမႃးတူၺ်း ၼေႃႇၶမ်းၽြႃးပဵၼ်ၸဝ်ႈႁဝ်း ယသေႉသုမေႇထႃႇ ၵႅၼ်ႇၸဝ်ႈထႅမ်သၢင်ႈပႃႇရမီႇ တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈတီႇပင်ႇၵရႃႇၼၼ်ႉ ၶၢမ်ႇဢဝ်ၼိယတပႃႇတိၵ်ႈႁေမႃး ႁိုင်ၵႃႈႁိုဝ်ၼႆ 4,40,000 ၵမ်ႇၽႃႇ ႁိုင်ၵႃႈႁိုဝ်ၵေႃႈ ၶၢဝ်းတၢင်း 4,40,000 ၵမ်ႇၽႃႇၼႆႉၼႆႉ ၼိုင်ႈသၢင်ႇၶျေႇၼႆႉ ႁဝ်းတႅမ်ႈၼိုင်ႈၼႆ ၽၢႆႇၼႃႈမၼ်းၼႆႉ တႅမ်ႈဝႆႉၼိုင်ႈၼႆ ၽၢႆႇလင်မၼ်း ပေႃးႁဝ်းတႅမ်ႈသုၼ် ႁဝ်းသႂ်ႇၼိုင်ႈႁူၺ်ႇၼႆ ႁဝ်းဝႃႈ 10၊ ႁဝ်းသႂ်ႇသွင်ႁူၺ်ႇ ႁဝ်းဝႃႈ 100၊ သၢမ်ႁူၺ်ႇ ႁဝ်းဝႃႈ 1000၊ သီႇႁူၺ်ႇ ႁဝ်းဝႃႈ 10,000၊ ႁႃႈႁူၺ်ႇ ႁဝ်းဝႃႈ 100,000 ၼႆ။ ဢၼ်ပဵၼ်ၼိုင်ႈသၢင်ႇၶျေႇၼႆႉ ပေႃးဝႃႈတႅမ်ႈၼိုင်ႈၼႆ ၽၢႆႇလင်မၼ်းၼႆႉ ႁဝ်းတေလႆႈတႅမ်ႈသုၼ်ၼႆႉ လၢႆႁူၺ်ႇၼႆ 140 ႁူၺ်ႇဝႃႈ ၼႂ်းႁွင်ႈၼိုင်ႈသၢင်ႇၶျေႇ ပၢႆးၼပ်ႉၼႆႉၼႃႇ ၼႂ်းႁွင်ႈၼိုင်ႈသၢင်ႇၶျေႇၼႆႉ ၼေႃႇၶမ်းၽြႃးပဵၼ်ၸဝ်ႈ ထႅမ်သၢင်ႈပႃႇရမီႇမႃး 4,40,000 ၵမ်ႇၽႃႇ ၵႃႈႁိုဝ်ၵေႃႈ ထွမ်ႇလီလီ ၵမ်းသမ်ႉတေၵႂႃႇဝႃႈ ၶီႇသႅင်ႇၵႄႇၼႆၼႃႇ မၼ်းၸႂ်ႈၶီႇသႅင်ႇၵႄႇၼႆ ပဵၼ်သီႇသၢင်ႇၶျေႇ လၢႆသၢင်ႇၶျေႇၵေႃႈ သမ်ႉပၢႆသႅၼ်ၵမ်ႇၽႃႇ ၼႂ်းၵႃႈ 4,40,000 ၵမ်ႇၽႃႇၼႆႉ ၵမ်ႇၽႃႇဢၼ်ၽြႃးပဵၼ်ၸဝ်ႈပွင်ႉၼႆႉ မီးၵႃႈႁိုဝ်ၼႆ မီး 11 ၵမ်ႇၽႃႇၵူၺ်းဝႃႈ။ မီးလၢႆၵမ်ႇၽႃႇၵူၺ်း။ ၼမ်ႁႃႉ ဢေႇႁႃႉ ဢေႇတႄႉတႄႉ။ ၵွပ်ႈပိူဝ်ႈၸိူင်ႉၼႆ ၶုၼ်သၢင်ၶဝ်မႃးတူၺ်း ဢေႃႈ ၵမ်ႇၽႃႇဢၼ်ၼႆႉတႄႉ ၵျႃႉယဝ်ႉ ၽြႃးပဵၼ်ၸဝ်ႈတေပွင်ႉၼိုင်ႈသုၼ်ႇ မီးမူဝ် မီးသၢင်ႇၵၢၼ်းၼႂ်းမၼ်းၼႃႇ။ ၶုၼ်သၢင်ၵေႃႈ ဢဝ်မိူဝ်းဝႆႉမိူင်းသၢင်ၶဝ် ထိုင်တီႈၽြႃးပဵၼ်ၸဝ်ႈ ဢွၵ်ႇထိူၼ်ႇ တေၵႂႃႇႁဵတ်းရႁၢၼ်းၼႆ ၶဝ်ၸင်ႇဢဝ်သၢင်ႇၵၢၼ်းၼၼ်ႉမႃးလူႇတၢၼ်းပၼ်။ သၢင်ႇၵၢၼ်းၼၼ်ႉမႃးလူႇႁေ ပိူၼ်ႈၸင်ႇႁွင်ႉဝႃႈ သၢင်ၼႆႉၵၢၼ်းႁေလူႇၼၼ်ႉၼႃႇ ၵူမ်ႈၵူမ်ႈၵၢၼ်းၵၢၼ်းႁေမႃးလူႇၼၼ်ႉ ၸင်ႇႁွင်ႉဝႃႈ ၵႂၢမ်းတႆးႁွင်ႉဝႃႈ သၢင်ၵၢၼ်းၼႆ မိူဝ်ႈၵွၼ်ႇ။ တေႃႈလဵဝ်ၼႆႉ ပဵၼ်ၵႂႃႇသၢင်ႇၵၢၼ်းၼႆပႅတ်ႈၼေႃႈ။ ၼႆႉမၼ်းပဵၼ်ဝေႃးႁႃရၵႂၢမ်းႁဝ်းၵႂႃႇ။ ႁဵတ်းၼၼ် ၼိုင်ႈ သုသႃႇရၼႆႉ ပဵၼ်ၵမ်ႇၽႃႇမီးလွၼ်ႉဝႃႈ။ ၼိုင်ႈ သုသႃႇရ သွင် မၼ်ႇတ မၼ်ႇတၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ သမ်ႉတေပွင်ႉသွင်သူႇ သမ်ႉမီးသွင်လူင်။ ၼႂ်းႁွင်ႉဝႃႈ မၼ်ႇတၼႆႉ မၼ်းပွင်ႇဝႃႈ ၵမ်ႇၽႃႇမီးမွၼ်း။ ၵမ်ႇၽႃႇမီးသင်ၵေႃႈ ၼိုင်ႈ သုသႃႇရ သွင် မၼ်ႇတ ဝရ သၢမ် သုဝႃႇၼႆႉ ဝရၼႆႉ သမ်ႉပွင်ႇဝႃႈ မျၢတ်ႈ မျၢတ်ႈထွတ်ႈ။ တီႈၵမ်ႇၽႃႇၽြႃးပဵၼ်ၸဝ်ႈ တေပဵၼ်သၢမ်သူႇၼၼ်ႉ ႁွင်ႉဝႃႈ ဝရၵမ်ႇၽႃႇၼႆႉ ၼႆႉပဵၼ်ၵမ်ႇၽႃႇမျၢတ်ႈဝႃႈ။ သီႇသူႇဝႃႈ သႃႇရမၼ်ႇတ သီႇပုတ်ႉထ ၵမ်ႇၽႃႇဢၼ်ႁွင်ႉဝႃႈ သႃႇရမၼ်ႇတ ၽြႃးပဵၼ်ၸဝ်ႈ တေပဵၼ်သီႇသူႇၼၼ်ႉၼႆႉ ၼႆႉႁွင်ႉဝႃႈ သႃႇရမၼ်ႇတ ပွင်ႇဝႃႈ ၵမ်ႇၽႃႇမီးလွၼ်ႉမွၼ်း။ ၵမ်ႇၽႃႇမီးသင်ၵေႃႈ မီးလွၼ်ႉမွၼ်း။ ၽတ်ႉတႁႃႈသူႇဝႃႈၼႆႉ တီႈဢၼ်ၽြႃးပဵၼ်ၸဝ်ႈ တေပဵၼ်ၽြႃးၵမ်ႇၽႃႇၼႆႉ ပေႃးဝႃႈၽြႃးပဵၼ်ၸဝ်ႈ တေပွင်ႉႁႃႈသူႇ တေပဵၼ်ၽြႃးႁႃႈသူႇၼႆတႄႉ ႁွင်ႉဝႃႈ ၽတ်ႉတၵမ်ႇၽႃႇ။ ႁွင်ႉဝႃႈသင်ၵေႃႈ ၽတ်ႉတၵမ်ႇၽႃႇၼႆႉ မၼ်းပွင်ႇဝႃႈ ၵမ်ႇၽႃႇၶႅမ်ႉသေပိူၼ်ႈဝႃႈ။ ၵမ်ႇၽႃႇသင်သေပိူၼ်ႈ ၶႅမ်ႉသေပိူၼ်ႈ ၵျႃႉသေပိူၼ်ႈ တွၼ်းသေပိူၼ်ႈ ၶိုၵ်ႉသေပိူၼ်ႈ လိုၵ်ႉသေပိူၼ်ႈဝႃႈ။ သူၵေႃႈဝႃႈ ႁဝ်းမႃးပဵၼ်ၵူၼ်းယၢမ်းလဵဝ်ၼႆႉၼႆႉ ႁဝ်းမႃးၺႃးၽတ်ႉတၵမ်ႇၽႃႇ ၺႃးၽြႃးပဵၼ်ၸဝ်ႈႁႃႈသူႇပွင်ႇဝႃႈ ၵမ်ႇၽႃႇႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈၵေႃႈၸင်ႇသႂ်ႇၸိုဝ်ႈဝႃႈ ႁိူဝ်းႁႃႈလမ်းၼႆႉ တြႃးႁဝ်းမိူဝ်ႈၼႆႉ ဝႃႈႁိုဝ်ၵေႃႈ ယိူင်းဢၼ်ၽြႃးပဵၼ်ၸဝ်ႈႁႃႈသူႇၼႆႉ ၼႂ်းၵႃႈႁိူဝ်းႁႃႈလမ်းၼႆႉၼေႃႈ ဢတ်ႉတ သၢမ်လမ်းတႄႉ ပူၼ်ႉၵႂႃႇယဝ်ႉ။ ၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးၼၵုင်ႇ ၵတ်ႉသပၼႆႉ သၢမ်ၸဝ်ႈၼႆႉတႄႉ ပူၼ်ႉၵႂႃႇ။ ၸူးသူၵေႃႈ ႁဝ်းႁႃး ဢမ်ႇၶိုတ်းယဝ်ႉ ၸွင်ႇၶိုတ်းႁိုဝ်။ ၵမ်းၼႆႉ ႁိူဝ်းလမ်းမၢႆသီႇ ဢၼ်ပဵၼ်ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉ ၼႆႉၵေႃႈ ပူၼ်ႉၵႂႃႇ ဢမ်ႇပႆႇပေႃးႁိုင် ၸွင်ႇပႃးႁိုင် ပႆႇပေႃးႁိုင် တိုၵ်ႉငိၼ်းၶၢဝ်ႇမၼ်းၼေႃႈ။ ဢေႃႈ ၽြႃးပဵၼ်ၸဝ်ႈ တိုၵ်ႉႁႃပူၼ်ႉၵႂႃႇၵူၺ်းၼႆ သူၵေႃႈ တိုၵ်ႉလႆႈငိၼ်းၶၢဝ်ႇမၼ်းၵူၺ်းၵႃႈ တိုၵ်ႉမီးသင်ဝႆႉၼႆ ၵိုတ်းသႃႇသၼႃႇၽြႃးပဵၼ်ၸဝ်ႈဝႆႉ။ ၵိုတ်းသင်ဝႆႉ ၵိုတ်းသႃႇသၼႃႇၽြႃးပဵၼ်ၸဝ်ႈဝႆႉၼႆ သူၵေႃႈဝႃႈ ႁဵတ်းသင် သမ်ႉၸွမ်းႁိူဝ်းၵႂႃႇလႃႇ သမ်ႉၸွမ်းၽြႃးပဵၼ်ၸဝ်ႈၵႂႃႇ။ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးမႃးၼႆႉ မၼ်းၸဝ်ႈလၵ်ႉလွမ်ပဵၼ်ဢဝ်ႁင်းၵူၺ်းႁေ လၵ်ႉလွမ်ၶဝ်ႈၼိပ်ႉပၢၼ်ႇၵႂႃႇၵူၺ်းႁႃႉၼႆ ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈပဵၼ်ၽြႃးမႃး ၼိုင်ႈၸဝ်ႈၼိုင်ႈသူႇၼိုင်ႈဢူင်ႇၼႆႉ ပရိၵ်ႈသၢတ်ႈၸဝ်ႈၼႆႉ ၽြႃးပဵၼ်ၸဝ်ႈ ၶျွတ်ႈဢဝ်ၽူတ်ႇဢဝ်ၵႂႃႇ သတ်ႉတဝႃႇၼႆႉ ၵႃႈႁိုဝ်ၼႆ 24 သင်ႇၶျေႇ 60 ၵုတ်ႉတိပၢႆသႅၼ်ၵေႃႉ ၵႃႈႁိုဝ်ၵေႃႈ ၼမ်တႄႉတႄႉ။ ၽြႃးပဵၼ်ၸဝ်ႈ ၼိုင်ႈၸဝ်ႈၼိုင်ႈၸဝ်ႈ ပဵၼ်ၽြႃးမႃးၼႆႉ ဢဝ်သတ်ႉတဝႃႇၼႂ်းလေႃးၵႃႉၼႆႉ ဢွၵ်ႇမူၼ်ႉပူၼ်ႉလွတ်ႈၵႂႃႇတၢၼ်ႇၼၼ်ႉ။ ၽြႃးဢၼ်ပဵၼ်ၽြႃးၵႂႃႇၼႆႉသမ်ႉ ဢပၵ်ႉၵ ဝႃႇလုၵ ၵိင်ႇၵႃႇ ဢၼၼ်ႇတႃႇ ၼိပ်ႉပုတႃႇ သိၼႃႇ။ ၽြႃးပဵၼ်ၸဝ်ႈ ဢၼ်ၶဝ်ႈသူႇၼိပ်ႉပုၵႂႃႇ ၼိပ်ႉပၢၼ်ႇၵႂႃႇၼၼ်ႉ မီးၵႃႈႁိုဝ်ၼႆဝႃႈ ဢပၵ်ႉၵ ဝႃႇလုၵ ၵိင်ႇၵႃႇၼႆႉ ၼမ်သေမဵတ်ႉႁိၼ်မဵတ်ႉသၢႆး ၼမ်ႉၵၢင်းၵႃႇဝႃႈၼႆ။ ၼမ်ႉမၢဝ်းႁဝ်းၼႆႉ မၼ်းဢမ်ႇပေႃးယႂ်ႇ သၢႆးမၼ်းၵေႃႈၼမ် ဝႃႈၼမ် ၽွင်သၢႆးမီးလၢႆမဵတ်ႉၼႆ ၽွင်သၢႆးၼမ်ႉမၢဝ်း ၸူးသူၵေႃႈ ႁဝ်းဝႃႈ ၽွမ်ႉၵၼ်ၵႂႃႇဢၢၼ်ႇ ၸွင်ႇတေဢၢၼ်ႇလႆႈ ဢမ်ႇဢၢၼ်ႇလႆႈ မၼ်းၼမ်ၼႃႇၽႅဝ်ဢႃႈ။ ၼမ်ႉၵၢင်းၵႃႇၼႆႉ သမ်ႉၵေးယႂ်ႇသေၼမ်ႉမၢဝ်းၼႆႉ သမ်ႉယၢဝ်းသေၼမ်ႉမၢဝ်းၼႆႉ။ ၸင်ႇဝႃႈ ၽြႃးပဵၼ်ၸဝ်ႈ ဢၼ်ပဵၼ်ၽြႃးၵႂႃႇၼႆႉ ၼမ်သေမဵတ်ႉႁိၼ်မဵတ်ႉသၢႆး ၼမ်ႉၵၢင်းၵႃႇ ၼိုင်ႈၸဝ်ႈၼိုင်ႈၸဝ်ႈ သမ်ႉၶျွတ်ႈဢဝ် ၽူတ်ႇဢဝ်သတ်ႉတဝႃႇၵႂႃႇ 24 သင်ႇၶျေႇ 60 ၵုတ်ႉတိပၢႆသႅၼ်ၼိုင်ႈၼႆ ႁဵတ်းသင် သူၵေႃႈႁဝ်းၼႆႉ သမ်ႉပႃးၵႂႃႇၼႆ။ ပေႃးတေမႃးထတ်းတူၺ်းလီလီၼႆ မိူဝ်ႈႁဝ်းၵေႃႉလဵၵ်ႉၼႆ ႁဝ်းယၢမ်ႈတေႃႇမီပၢႆႈတဵတ်ႇၵၼ် ၸွင်ႇယၢမ်ႈတေႃႇ။ တၢင်းၼႆႉ တေႁွင်ႉဝႃႈ မီပၢႆႈမႅပ်ႇ ယၢမ်ႈတေႃႇ ဢမ်ႇယၢမ်ႈတေႃႇ။ ဢလူဝ်း မၢင်ၵေႃႉၼႆႉ ပၢႆႈမႅပ်ႇၶႅၼ်ႇတႄႉ ၵႂႃႇႁႃမၼ်းၵေႃႈ ဢမ်ႇႁႃၸေႃႉ ၼေႃႈ ႁႃမၼ်းၵေႃႈ ဢမ်ႇႁႃၸေႃႉ။ ပေႃးၵႂႃႇႁႃၸေႃႉၵေႃႉၼၼ်ႉ ဢၼ်တၢင်းၵေႃႉၼၼ်ႉ လႆႈၶိုၼ်းႁဵတ်းမီ သမ်ႉၶိုၼ်းၵႂႃႇႁႃပိူၼ်ႈလႄႈ မၼ်းၶိုၼ်းလပ်းတႃမၼ်းဝႆႉ ၸိူင်ႉၼၼ် ၶိုၼ်းၵႂႃႇလဵၼ်ႈ ဢၼ်မၢၼ်ႈၶဝ်ဝႃႈ တူႉတူႉပုင်းတၼ်းၵၸႃးလႄႈၼၼ်ႉၼႃႇ။ ယူႇၼႂ်းတေႃႇမီပၢႆႈမႅပ်ႇၵၼ်။ သူၸဝ်ႈ ႁဝ်းၸိူဝ်းၼႆႉ ႁဝ်းႁႃတၢင်းသဵင်ႈ ၸိူဝ်းၼႆႉ ႁဝ်းသမ်ႉႁဵတ်းသင်ၼႆ ႁဝ်းသမ်ႉတေႃႇမီပၢႆႈမႅပ်ႇၽြႃး။ ၽြႃးႁႃႁဝ်းဢမ်ႇႁၼ်ၼႃႇ၊ ႁဝ်းမႅပ်ႇၶႅၼ်ႇၼႃႇ၊ ႁဝ်းပၢႆႈတဵတ်ႇၼႆႉ ၶႅၼ်ႇဝႃႈၶႅၼ်ႇဢဝ် ပႃးၸဵမ်ၸဝ်ႈသုၶမ်း ၶႅၼ်ႇႁႂ်ႈပိူၼ်ႈ ၼေႃႈ။ ၽြႃးပဵၼ်ၸဝ်ႈ ၼမ်တၼ်းၼႆႉ ႁဵတ်းသင် ႁဝ်းၸိူဝ်းၼႆႉ သမ်ႉပႃးၵႂႃႇၼႆ။ ၵွပ်ႈပိူဝ်ႈ ႁဝ်းၼႆႉ မေႃပၢႆႈတဵတ်ႇပၢႆႈမႅပ်ႇၼႅၼ်ႈ ပၢႆႈမႅပ်ႇၵႅင်ႇၼႅၼ်ႈ ၼေႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးၼႆႉ တႃႇတေႁေႃးတြႃးၼႆႉ ၼင်လိၼ်မိူင်းသမ်ႉပေႃးသၼ်ႇၵႂႃႇ။ သဵင်တြႃးၽြႃးပဵၼ်ၸဝ်ႈၼႆႉ ပေႃးၶႂ်ႈငိၼ်းၼႆ ယူႇတီႈလႂ်ၵေႃႈ ႁႄႉႁူၺ်ထွမ်ႇၵေႃႈ ပေႃးၽြႃးပဵၼ်ၸဝ်ႈဝႃႈ ႁူႉၵေႃႉၼႆႉ ၶႂ်ႈထွမ်ႇတြႃးၵဝ်ၼႆ ၽြႃးပဵၼ်ၸဝ်ႈပွႆႇမႃးၼႆ တြႃးၼႆႉ ငိၼ်းလႆႈၵူႈတီႈ မီးမႅၵ်ႉၵေႃႈ ငိၼ်းလႆႈဢႃႈ။ တေႃႇမိူဝ်ႈၽြႃးပဵၼ်ၸဝ်ႈႁဝ်း ၼႄၽုင်းတၼ်းၶူဝ်းႁေ ၶိုၼ်းလူင်းမႃးတီႈမိူင်းသင်ႇၶသၼၵူဝ်ႇၼၼ်ႉ ၵူၼ်းပရိသတ်ႈ မႃးၼင်ႈထွမ်ႇတြႃး မိူၼ်ၸိူင်ႉယေႃးၵီႇၶဝ် မႃးၼင်ႈတဵမ်ၼႂ်းၵျွင်း လွႆတိုင်ၶမ်း သမ်ႉပေႃးလူၼ်ႉၼႆၼႆႉ။ မိူဝ်ႈၽြႃးပဵၼ်ၸဝ်ႈ လူင်းမိူင်းသင်ႇၶသၼၵူဝ်ႇႁေ မႃးႁေႃးတြႃးၼၼ်ႉ ၵူၼ်းဢၼ်မႃးၼင်ႈပႂ်ႉၼႆႉ မၼ်းမီးၵႂႃႇၵႃႈႁိုဝ်ၼႆ မီးၵႂႃႇ 36 ယူႇသၼႃႇဝႃႈ။ 1 ယူႇသၼႃႇ ႁဝ်းဝႆႉ 8 လၵ်း ၼၼ်ႉၵေႃႈ ႁဝ်းဝႆႉႁေ 13 လၵ်းလႄႈ ပရိသတ်ႈၵူၼ်းၼႆႉ မၼ်းၼမ်တၢၼ်ႇၼၼ်ႉ မႅၵ်ႉၵေႃႈဢမ်ႇမီးသေတႃႉ ၽြႃးပဵၼ်ၸဝ်ႈႁေႃးတြႃးၼႆႉ ၵူၼ်းၼႆႉငိၼ်းၵူႈၵေႃႉ ၽီၼႆႉငိၼ်းၵူႈတူဝ် ၼေႃႈ။ ၸင်ႇဝႃႈ ႁဵတ်းသင်ႁဝ်းၸိူဝ်းၼႆႉ သမ်ႉဢမ်ႇငိၼ်းလႆႈၼႆ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁူးႁူႁဝ်းၵူတ်ႉဝႆႉ။ ဢီႈသင်ႁဝ်းၵူတ်ႉ ႁူးႁူႁဝ်းမၼ်းဢမ်ႇသိူဝ်ႈ ၽြႃးပဵၼ်ၸဝ်ႈလၢတ်ႈတြႃးၵေႃႈ ႁဝ်းဢမ်ႇထွမ်ႇ။ တႄႇဝႃႈ ႁဝ်းၼႆႉ ပၢႆႈမႅပ်ႈပၢႆႈတိတ်း ၽြႃးပဵၼ်ၸဝ်ႈမႃးၼေႃႈ။ ႁဝ်းမႃးတူၺ်း ၽြႃးပဵၼ်ၸဝ်ႈၶဝ် ႁေႃးတြႃးဝႆႉ ပဵၼ်ၼႆ မိူၼ်ၸိူင်ႉၼင်ႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃးတမၼႆႉ မၼ်းၸဝ်ႈတေၵႂႃႇႁေႃးတြႃးၼႆႉ ဢူဝ်ႈ မၼ်းၸဝ်ႈသေႃႇလူင်ႁေၵႂႃႇလူင် မၼ်းၸိုဝ်ႈဝႃႈ ၵႂႃႇတႄႉတႄႉတႄႉၼႆႉၵေႃႈ ႁေႃးဢမ်ႇၸိုဝ်ႈ။ ထိုင်တီႈမၼ်းၸဝ်ႈၸင်းၵမ်တြႃးယဝ်ႉ ပဵၼ်ၽြႃးမႃး ၽီၶဝ်သၢင်ၶဝ်ၸိူဝ်းၼႆႉ သမ်ႉပေႃးႁူႉဝႆႉထႃႈ ဢေႃႈ ၸဝ်ႈသိတ်ႉထၢတ်ႈပဵၼ်ၽြႃးယဝ်ႉ ဢမ်ႇပေႃးဝႃႈ ႁဝ်းတေလႆႈထွမ်ႇတြႃးယဝ်ႉႁေ ၼႆ ၽီၶဝ်ၼႆႉ သေႃးၵၼ်ၼႂ်းမိူင်းၶူင်းၵၢင်ၼႆႉ လေႃးၵထၢတ်ႈ 10000 ၼႆႉ ၽီၼႆႉ ဢွၼ်ၵၼ်မႃး သၢင်ၶဝ်ၸိူဝ်းၼၼ်ႉ ဢွၼ်ၵၼ်မႃးပႂ်ႉတီႈ ထမ်ႇမသၵ တီႈမိၵတႃႇဝၼ မိၵတႃႇဝၼၼၼ်ႉ ၽြႃးပဵၼ်ၸဝ်ႈ တေၵႂႃႇႁေႃးတြႃးၵႂႃႇပုၼ်ႉၼႆ ၽီၶဝ် ပေႃးၵႂႃႇပႂ်ႉဝႆႉထႃႈ ၵႂႃႇတွၼ်းဝႆႉထႃႈ တၢင်းမၼ်းၸဝ်ႈ။ ထိုင်တီႈဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉ ပဵၼ်တီႈပုတ်ႉထၵႃႇယႃႇၼႆႉ ပဵၼ်ၽြႃးမႃးႁေ ဢေႃႈ ၵဝ်တေလႆႈၵႂႃႇၽူတ်ႇၽႂ်ပၼ်ၼၼ်ႉတၢင်းၼေႃႈ ၼႆ။ ၽြႃးပဵၼ်ၸဝ်ႈမႃးဝူၼ်ႉတူၺ်း ဢေႃႈ ဢၼ်မီးၵျေးၸူးၼိူဝ်ၵဝ်ၼႆႉ သြႃႇၵဝ် ယသေႉလူင် ဢႃႇရယႃႉၵေႃႈမီး ဢုတၵၵေႃႈမီး ၶဝ်ၸိူဝ်းၼၼ်ႉလူး မိူဝ်ႈၵဝ်ပဵၼ်ရႁၢၼ်း တိုၵ်ႉၶႃႈမႃးၶဝ်ႈထိူၼ်ႇၼၼ်ႉ တိုၵ်ႉၶႃႈမႃးႁဵတ်းရႁၢၼ်းၼၼ်ႉ ၶဝ်သွၼ်ပၼ်တြႃးၵဝ် ၽၢႆႇလေႃးၵီႇသၼ်ႇၼႆႉ ၶဝ်ၵေႃႈမီးၵျေးၸူး ၵေႃႈလႆႈၵႂႃႇႁႃႁေႃးတြႃးပၼ်ၶဝ်ၼႆ ၽိူဝ်ႇမႃးဝူၼ်ႉတူၺ်း ယသေႉသွင်ၸဝ်ႈၼႆႉၵေႃႈ ဢႃႇယုထဝ်ႈႁေ တိုၵ်ႉၶႃႈလွၼ်ႉၵႂႃႇၵူၺ်း။ ၵမ်ႈၽွင်ႈၵေႃႈ တိုၵ်ႉၶႃႈ ၸဝ်ႈၵေႃႈ တိုၵ်ႉလွၼ်ႉၵႂႃႇလႆႈလိူၼ် ၸဝ်ႈၵေႃႈ တိုၵ်ႉၶႃႈလွၼ်ႉၵႂႃႇၶမ်ႈဝႃးၵူၺ်းၼႆ။ ၽြႃးပဵၼ်ၸဝ်ႈဝႃႈ ဢလူဝ်း သုမ်းလူင်သုမ်းလၢင်ယဝ်ႉ၊ ၶဝ်သမ်ႉတၢႆႁေ ၵႂႃႇပဵၼ်သၢင် ဢၼ်မီးတူဝ် မီးၶၼ်ႇထႃႇၼၼ်ႉၼေႃႈ၊ သမ်ႉၵႂႃႇတၢႆႁေ ပဵၼ်ၼၼ် သမ်ႉမီးၸႂ်လၢႆလၢႆၵူၺ်း သမ်ႉဢမ်ႇၸၢင်ႈထွမ်ႇလႆႈတြႃး။ ဢေႃႈ သုမ်းဢေႃႈ၊ ၵမ်ႇၽႃႇပွင်း 84000 ၼႆႉ တေပဵၼ်ယူႇၸိူင်ႉၼၼ်ၵူၺ်း။ ၽြႃးပဵၼ်ၸဝ်ႈ တေပဵၼ်ၵႂႃႇလၢႆသူႇလၢႆၸဝ်ႈၵေႃႈ သမ်ႉဢမ်ႇလွတ်ႈလႆႈ ဢမ်ႇဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆ ၽြႃးပဵၼ်ၸဝ်ႈ ၼၼ်ႉ မၼ်းၵေႃႈၶဝ်ႈပႃးၼႂ်းလႂ်ၼႆ ၶဝ်ႈပႃးၼႂ်းႁဵင်းၵၢတ်ႈပႅတ်ႇပိူင်။ ၶဝ်ႈပႃးၼႂ်းလႂ်ၵေႃႈ မၼ်းဢမ်ႇမီးႁူတႃႇတေထွမ်ႇတြႃး ဢမ်ႇမီးတႃတႃႇတေႁၼ်လႆႈၽြႃး ဝႃႈၼၼ် ၵႂႃႇပဵၼ်ၸႂ်ဢွၼ်ႇ သၽေႃးၸႂ်ဢွၼ်ႇလၢႆလၢႆၵူၺ်း ၼိမ်ၸိုင်ႈၸိုင်ႈႁေ ၵႂႃႇပဵၼ်ဝႆႉၸိူင်ႉၼၼ်ၵူၺ်း။ ၽြႃးပဵၼ်ၸဝ်ႈဝႃႈ သုမ်းယဝ်ႉ၊ ၽြႃးပဵၼ်ၸဝ်ႈတေပဵၼ်မႃးထႅင်ႈလၢႆသူႇလၢႆပႃးၵေႃႈ ဢမ်ႇၵႂႃႇၶျွတ်ႈၶဝ်လႆႈ။ သူၵေႃႈႁဝ်းႁႃးၵေႃႈ ၽြႃးပဵၼ်ၸဝ်ႈပဵၼ်ၽြႃးမႃးၼမ်မူတ်းတၼ်းၼႆႉ ယွၼ်ႉပိူဝ်ႈသင် ႁဝ်းသမ်ႉဢမ်ႇပႃးၵႂႃႇၼႂ်းၼၼ်ႉသေဢိတ်း ဢမ်ႇပႃးၵႂႃႇၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁဝ်းၵေႃႈႁွတ်ႈဝႆႉတီႈႁဵင်းၵၢတ်ႈပႅတ်ႇပိူင်။ ႁွတ်ႈဝႆႉတီႈလႂ်ၵေႃႈ လၢႆးသတ်းပိတ်ႉတႃႇ ဢသိၺ်ႇၺႃႇ ဢရူႇပႃႇ ၵူၼ်းတၼ်ဝႃႈ ၵႆယၢၼ်ဝဵင်းၼႃႇ ၵူၼ်းမိၵ်ႉသႃႇ ႁဵင်းၵၢတ်ႈတႃႇပႅတ်ႇဢၼ်ဝႃႈ။ ႁဝ်းသမ်ႉၵႂႃႇပဵၼ်ၼႂ်းႁဵင်းၵၢတ်ႈပႅတ်ႇပိူင်ၼႆႉ ၼႆ ၵႂႃႇတူၵ်းငရၢႆးလႄႈသင် ၵႂႃႇပဵၼ်သတ်းလႄႈသင် ၵႂႃႇပဵၼ်ပိတ်ႉတႃႇလႄႈသင်ၼႃႇ လၢႆးသတ်းပိတ်ႉတႃႇ ဢသိၺ်ႇၺႃႇ ၵႂႃႇပဵၼ်သင် ဢၼ်မီးၸႂ်လၢႆလၢႆ ဢမ်ႇမီးတၢင်းႁူႉတၢင်းတွင်းသင်ၼၼ်ႉလႄႈသင်ဝႃႈ လၢႆးသတ်းပိတ်ႉတႃႇ ဢသိၺ်ႇၺႃႇ ဢရူႇပႃႇ ၵႂႃႇပဵၼ်သင် ဢရူႇပ ဢၼ်ဢမ်ႇမီးႁၢင်ႈၼေႃႈ။ ဢသိၺ်ႇၺႃႇၼႆႉ သမ်ႉပဵၼ်ဢၼ်မီးတူဝ်လၢႆလၢႆ ဢမ်ႇမီးၸႂ် ဝႃႈၼၼ် ပႃးၼႂ်းႁဵင်းၵၢတ်ႈပႅတ်ႇပိူင်ဢႃႈ။ လၢႆးသတ်းပိတ်ႉတႃႇ ဢသိၺ်ႇၺႃႇ ဢရူႇပႃႇ ၵူၼ်းတၼ် သမ်ႉပဵၼ်ၵူၼ်းတၼ်ၼႆ ၵူၼ်းဢမ်ႇပၵ်းလေႃးၼၼ်ႉ သိသၼ်ႇတပုၵ်ႉၵူဝ်ႇၼႆ ၵူၼ်းဢိုဝ်ႉဢႃႉဢိုဝ်ႉဢီႉ လူင်ၸိူဝ်းၼၼ်ႉၼႆ ႁူဝ်ၵေႃႈဢမ်ႇႁူႉ ႁၢင်ၵေႃႈဢမ်ႇႁူႉ ဢမ်ႇႁူႉတႂ်ႈ ဢမ်ႇႁူႉၼိူဝ်ၼၼ်ႉ သမ်ႉပဵၼ်ၵူၼ်းပဵၼ်ၼၼ် ၵူၼ်းသိသၼ်ႇတ။ လၢႆးသတ်းပိတ်ႉတႃႇ ဢသိၺ်ႇၺႃႇ ဢရူႇပႃႇ ၵူၼ်းတၼ် ၵႆယၢၼ်ဝဵင်းၼႃႇ ၼႆႉ သမ်ႉဝႃႈၺႃးတီႈပိတ်ႉသၼ်ႇတရိတ်ႉ ၵႆဝဵင်း ၵႂႃႇပဵၼ်ၵူၼ်းပိၵ်ႇထိူၼ်ႇႁၢင်ၶိူဝ်း ဢမ်ႇၸမ်လႆႈၽြႃးတြႃးသင်ႇၶႃႇ မဵဝ်းၼၼ်ႉၵေႃႈ ဢမ်ႇၸၢင်ႈလႆႈဝႃႈၼေႃႈ။ ဢသိၺ်ႇၺႃႇ ဢရူႇပႃႇ ၵူၼ်းတၼ်ၼႆႉၼေႃႈ ၵႆယၢၼ်ဝဵင်းၼႃႇ ၵူၼ်းမိၵ်ႉသႃႇ သမ်ႉဝႃႈပဵၼ် ဢဝ်ဝႆႉဢယူႇၽိတ်း ၵႂႃႇပဵၼ်မိၵ်ႉသႃႇတိတ်ႉထိ ၽြႃးပဵၼ်ၸဝ်ႈႁေႃးၵေႃႈ ဢမ်ႇထွမ်ႇၶႂ်ႈဢဝ်ၼၼ်ႉ သမ်ႉၵႂႃႇၽိတ်းဝႆႉၸိူင်ႉၼႆ ၼႆၵေႃႈ မၼ်းဢမ်ႇႁွတ်ႈလႆႈဝႃႈ။ လၢႆးသတ်းပိတ်ႉတႃႇ ဢသိၺ်ႇၺႃႇ ဢရူႇပႃႇ ၵူၼ်းတၼ် ၵႆယၢၼ်ဝဵင်းၼႃႇ ၵူၼ်းမိၵ်ႉသႃႇ ႁဵင်းၵၢတ်ႈတႃႇပႅတ်ႇဢၼ်ၼႆႉ ၼၼ်ႉမၼ်းပဵၼ်ႁဵင်းၵၢတ်ႈပႅတ်ႇပိူင်။ ႁဝ်းၼႆႉၵႂႃႇႁွတ်ႈၽႅဝ်ဝႆႉယူႇၸိူဝ်းၼႆႉလႄႈ ႁဝ်းၸင်ႇဝႃႈ ဢမ်ႇၺႃးတြႃးၽြႃးပဵၼ်ၸဝ်ႈ ဢမ်ႇလႆႈဢွၵ်ႇမူၼ်ႉပူၼ်ႉလွတ်ႈ။ ၽြႃးပဵၼ်ၸဝ်ႈၶဝ် ႁေႃးဢဝ်ဝေႇၼေယျသတ်ႉတဝႃႇ ၶျွတ်ႈဢဝ်ၵႂႃႇၼႆ ၼမ်တႄႉတႄႉ။ မၢင်ပွၵ်ႈမၢင်လႂ်ၵေႃႈ ၺႃးၽြႃးသေတႃႉ ဢမ်ႇႁူႉၸၵ်းၵေႃႈမီး။ ပေႃးဝႃႈႁဝ်းၵေႃႈ တေႃႇမိူၼ်ၼၼ်ၼေႃႈ ၺႃးၽြႃးယူႇၵေႃႈ ဢမ်ႇႁူႉၸၵ်းၵျေးၸူးၽြႃး ဢမ်ႇႁူႉၸၵ်းတြႃးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလႆႈဝႃႈဝႆႉၸိူင်ႉႁိုဝ် ယေႃးထမ်ႇမံ ပသ်သတိ သေႃးမံ ပသ်သတိ ၵေႃႉဢၼ်ႁၼ်တြႃးၼၼ်ႉ ၵဝ်ၽြႃးပဵၼ်ၸဝ်ႈဝႃႈ ႁၼ်ၵဝ်ၽြႃးယဝ်ႉၼႆ။ ႁၼ်တူဝ်ၽြႃးပဵၼ်ၸဝ်ႈသေတႃႉၵေႃႈ ဢမ်ႇပႆႇႁၼ်ၽြႃးပဵၼ်ၸဝ်ႈတႄႉတႄႉဝႃႈ။ ႁဝ်းမႃးတူၺ်းလႄႈ ၼႂ်းလေႃးၵၼႆႉ ပုၵ်ႉၵူဝ်ႇ ဢၼ်ႁၼ်ၽြႃးပဵၼ်ၸဝ်ႈၼႆႉ မီးသၢင်ႇလူင် ဢုပၵတၵတွၼ်းဝႃႈ ဢုပၵတၵတွၼ်းဝႃႈ ဝႃႈႁိုဝ်ၵေႃႈ ၸိုဝ်ႈမၼ်း ဢုပၵတၵတွၼ်းၼႆႉ ၽြႃးပဵၼ်ၸဝ်ႈ လုၵ်ႉတီႈပုတ်ႉထၵႃႇယႃႇႁေၵႂႃႇ ယေႃးၶိင်းတေၵႂႃႇႁေႃးတြႃးပၼ် ဢေႃႈ တပႄးၵဝ် ဢၼ်မႃးႁဵတ်းဝေႇယႃႇဝိတ်ႉၸၵေႃႈ ပဵၼ်ၸဝ်ႈဝႃႈၵီႇႁႃႈၸဝ်ႈၼၼ်ႉ ၸုမ်းၵွၼ်းတိၺ်ႇၺႃႉၶဝ်ၼၼ်ႉ ၶဝ်ၵေႃႈမီးၵျေးၸူးၼိူဝ်ၵဝ် ၵဝ်တေၵႂႃႇမိူဝ်းႁေႃးတြႃးပၼ်ၶဝ်ၵႂႃႇၼႆ။ မၼ်းၸဝ်ႈမႃး ၵႅၼ်ႇၸဝ်ႈမႃးတူၺ်း တေလႆႈႁဵတ်းႁိုဝ်ၵႂႃႇႁေႃးတြႃးပၼ် တေမိၼ်ၵႂႃႇႁိုဝ်။ ဢေႃႈ ၵဝ်လူဝ်ႇၺႃး သႃႇဝၵၵဝ်ၵေႃႉၼိုင်ႈ၊ ၵဝ်လူဝ်ႇၺႃး ဢုပၵတၵတွၼ်းၼႆ။ ၽြႃးပဵၼ်ၸဝ်ႈ မိၼ်လႆႈၵေႃႈဢမ်ႇမိၼ်၊ ၽြႃးပဵၼ်ၸဝ်ႈ ပႆတိၼ်ၵႂႃႇ ၶၢဝ်းတၢင်းတေမီးၵႃႈႁိုဝ်ၼႆ မွၵ်ႈ 200 လၵ်းဢႃႈ။ လုၵ်ႉတီႈပုတ်ႉထၵယႃႇၼႆႉ ၵႂႃႇတီႈ မိၵတႃႇဝုၼ်ႇ တီႈပႃႇရႃႇၼသီႇၼႆႉ ၶၢဝ်းတၢင်းမီးမွၵ်ႈ 200 လၵ်းဢႃႈ။ ပေႃးဢဝ်လၵ်းပွင်း တေလဵဝ်တႅၵ်ႈတူၺ်းၼေႃႈ။ ၽြႃးပဵၼ်ၸဝ်ႈ ၶၢမ်ႇပႆၵႂႃႇ သမ်ႉၵႂႃႇၺႃး ဢုပၵၼႆႉ ၸွမ်းတၢင်း။ ဢုပၵၼႆႉ ႁႂ်ႈလႆႈထူပ်းၽြႃးၼႆႉ မၼ်းထူပ်းဢႃႈ၊ ၸွင်ႇထူပ်းဢႃႈ ဢမ်ႇထူပ်း။ ထူပ်းႁေ မၼ်းၵေႃႈ မႃးလွမ်တူၺ်း ဢေႃႈ ၸဝ်ႈရႁၢၼ်းဢွၼ်ႇပႃးၼႆႉ ၸိုင်ပဵၼ်သပၢႆႇဢေႈ ပဵၼ်ႁၢင်ႈလီ မိူၼ်ပိူၼ်ႈဢေႈ၊ ၼိူဝ်ႉၼင်မၼ်းၵေႃႈ ၶၢဝ်လီ၊ ၼိူဝ်ႉၼင်မၼ်းၵေႃႈ ႁၢင်ႈလီ ၶၢဝ်ပိူၼ်ႈလိူင် မိူၼ်ၶမ်းလိူင်ဝႆႉ။ ပဵၼ်မႃးသပၢႆႇဢေႈ ၵႂႃႇထၢမ် ၸဝ်ႈႁဵတ်းရႁၢၼ်းၼႆႉ ယိူင်းဢၢၼ်းၽႂ် ႁဵတ်းရႁၢၼ်း တေၵႂႃႇလႂ်ၼေႃႈ၊ ပဵၼ်တပႄးၽႂ် ထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ဢေႃႈ ၵဝ်ၼႆႉ ဢမ်ႇၸႂ်ႈတပႄးၽႂ်၊ ၵဝ်ပဵၼ်ဢၼၼ်ႇတသိၼ။ ပဵၼ်သင်ၵေႃႈ ဢၼၼ်ႇတသိၼၼႆႉ မၼ်းပွင်ႇဝႃႈ ၵဝ်ပဵၼ်ၽြႃးၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ၽွင်းမိူဝ်ႈၼၼ်ႉ သြႃႇတိတ်ႉထိလူင်ႁူၵ်းၵေႃႉၼႆႉ ၼေႃႈ ဢသီႇလတၵတွၼ်းၶဝ်ၸိူဝ်းၼႆႉ ၶဝ်ၵေႃႈသမ်ႉဝႃႈ မၵ်ႉၶလိၵေႃးသလၶဝ်ၸိူဝ်းၼႆႉ ၶဝ်ၵေႃႈသမ်ႉဝႃႈ ၶဝ်ပဵၼ်ၽြႃးၼႆ လိုဝ်းၶဝ်ငဝ်းၼႆႉ လိုဝ်းႁူင် ဢၼ်ႁဵၵ်ႈၸိုဝ်ႈဝႃႈ ၶၢမ်ႇဝႃႈပဵၼ်ၽြႃးၼႆႉ မိူဝ်ႈၽွင်းပၢၼ်ၼၼ်ႉ မၸ်ႉၸျိမၼႆႉ မီးသြႃႇလူင်ႁူၵ်းၵေႃႉ။ သြႃႇလူင်လၢႆၵေႃႉ ၶဝ်ၵေႃႈဝႃႈ ၶဝ်ပဵၼ်ၽြႃး သမ်ႉပဵၼ်ဢႃႇယုၵူၼ်းယႂ်ႇ ၵူၼ်းထဝ်ႈၵူၼ်းၵႄႇလူင်လွၼ်ႉလွၼ်ႉ သမ်ႉပဵၼ်ၽုင်း မၼ်းမီးဢူႈၽိုင်း မီးပရိသၢတ်ႈၼမ်ၼၼ်ႉၵႂႃႇ။ ၵမ်းၼႆႉ ၽိူဝ်ႇဝႃႈ ၽြႃးပဵၼ်ၸဝ်ႈဝႃႈ ၵဝ်ပဵၼ်ဢၼၼ်ႇတသိၼၼႆ ဢုပၵတၵတွၼ်းၼႆႉ တူဝ်မၼ်းပေႃးထူပ်းၺႃးၽြႃးပဵၼ်ၸဝ်ႈဢွၼ်တၢင်းယဝ်ႉ။ ၵူၺ်းၵႃႈ မၼ်းသမ်ႉဝႃႈၸိူင်ႉႁိုဝ် ဢေႃႈ ၽြႃးပဵၼ်ၸဝ်ႈ ပေႃႇမႃးထႅင်ႈသူငဝ်ႈႁေ ၼႂ်းလေႃးၵၼႆႉ သမ်ႉဝႃႈၸိူင်ႉၼႆ သမ်ႉၵွႆးၵူမ်ႈလိူမ်ႈဢဵၼ်ဝႃႈ။ မၼ်းဢမ်ႇယုမ်ႇလူး ၸွင်ႇယုမ်ႇႁိုဝ်။ ႁုပေယ ဢႃႇဝုသေႃး ႁုပေယ ဢႃႇဝုသေႃး ႁိူဝ်ႉ ၶိတ်ႉတေၸႂ်ႉယူႇၼေႃႈ သမ်ႉၵွႆးဝႃႈၸိူင်ႉၼႆဝႃႈ ၼႃႇ။ ဢုပၵတၵတွၼ်း ႁူဝ်ၶွၼ်း ငိုၵ်းငၵ်းၵိုၵ်းၵၵ်း ပႆတူဝ်ဢႆၶိူဝ်ၶိုၵ်ႉၶိုၵ်ႉၼႆ ၸဝ်ႈၼေႃႇၶမ်း တႅမ်ႈဝႆႉၸိူင်ႉၼၼ်ၼႃႇ။ မၼ်းၵိုမ်းလိူမ်ႈၽြႃးပဵၼ်ၸဝ်ႈ ႁိူဝ်ႉ တေၸႂ်ႉႁေ ၽြႃးပဵၼ်ၸဝ်ႈၼၼ်ႉၼႆဝႃႈ။ ဢွၵ်ႇမႃးထႅင်ႈၸဝ်ႈၼိုင်ႈ ဢဝ် ႁုပေယ ဢႃႇဝုသေႃး ၶိတ်ႉတေၸႂ်ႉယူႇယဝ်ႉ ဝႃႈၸိူင်ႉၼႆ။ မၼ်းသမ်ႉၵွႆးႁဵတ်းႁိုဝ် ပိူဝ်ႈထိုင်ဝႃႈ ၽြႃးပဵၼ်ၸဝ်ႈပူၼ်ႉမၼ်းၵႂႃႇ မၼ်းၶိုၼ်းလဵဝ်တူၺ်းၽြႃးပဵၼ်ၸဝ်ႈႁေ သမ်ႉၵွႆးမႅပ်ႈလိၼ်ႉပိၼ်ႈတႃပၼ်ၽြႃးပဵၼ်ၸဝ်ႈႁေၵွၼ်ႇဝႃႈ။ ၼႆႉ ယွၼ်းၺႃးၽြႃးပဵၼ်ၸဝ်ႈလၢႆလၢႆၵူၺ်း ဢမ်ႇပႆႇလႆႈ ၸွင်ႇပႃးလႆႈ။ လူဝ်ႇယွၼ်းႁူႉတြႃး လူဝ်ႇယွၼ်းႁူႉသင်။ ပေႃးႁဵတ်းၵၢၼ်လီၵၢၼ်မျၢတ်ႈၼႆ ယႃႇပေယွၼ်းၺႃးၽြႃးလၢႆလၢႆၵူၺ်း ႁႂ်ႈႁူႉႁၼ်တြႃး ဢၼ်ၽြႃးပဵၼ်ၸဝ်ႈၶဝ် ရႁၢၼ်းသင်ႇၶႃႇၸဝ်ႈၶဝ်ႁူႉၼၼ်ႉ ႁႂ်ႈႁူႉဢၼ်သေၵမ်းၼႆ ႁဝ်းလူဝ်ႇလႆႈမေႃယွၼ်းသူးၸိူင်ႉၼႆ။ ဢၼ်ၼႆႉ မၼ်းၸင်ႇတေႁွင်ႉဝႃႈ ယွၼ်းသူးမၢၼ်ႇမႅၼ်ႈၼႆ။ ၵမ်းၼႆႉ ဢုပၵတၵတွၼ်းၵေႃႈ မၼ်းၵေႃႈၺႃးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ ဢီးလူမၼ်းၼႃႇ။ ဢေႃႈ ပေႃးဝႃႈၵဝ်ဢမ်ႇၵႂႃႇထူပ်းမၼ်းၼႆ ၽဝမၼ်းၼႆႉ တေဢမ်ႇဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆ။ ထိုင်တီႈဝႃႈ မၼ်းၵေႃႈပူၼ်ႉၽၢတ်ႇယၢၼ်ၽြႃးပဵၼ်ၸဝ်ႈၵႂႃႇ၊ ၽြႃးပဵၼ်ၸဝ်ႈၵႂႃႇမိူဝ်းၽႅဝ်တီႈ မိၵတႃႇဝုၼ်ႇၼႆႉ ၵႂႃႇႁေႃးတြႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ ၵမ်းၼႆႉ ဢုပၵတၵတွၼ်းၼႆႉ မၼ်းၵေႃႈ တေလႆႈဝႃႈႁိုဝ်ၼႆ ဢၶၢၼ်းမၼ်းပႆႇထိုင် ပႃႇရမီႇမၼ်းတိုၵ်ႉၼုမ်ႇဝႃႈႁႄႉ။ ဢီႈသင်မၼ်းတိုၵ်ႉၼုမ်ႇ မဵဝ်းသင်သေဝႃႈ ပေႃးဢၶၢၼ်းမၼ်းပႆႇထိုင် ၶိင်ႇၶၢဝ်းမၼ်းပႆႇထိုင်ၼၼ်ႉ မၼ်းပႆႇပဵၼ်မႃးလႆႈၵေႃႈ ၼႆႉ ၽြႃးပဵၼ်ၸဝ်ႈၵေႃႈ ထွမ်ႇတူၺ်း၊ ၽြႃးပဵၼ်ၸဝ်ႈတႄႉၵေႃႈ ႁူႉ ဢုပၵၼႆႉ ပႃႇရမီႇမၼ်းပႆႇတဵမ်ထူၼ်ႈ၊ ထိုင်ဝၼ်းၼိုင်ႈမႃး မၼ်းတေၶိုၼ်းၸၢင်ႈမႃးၸူး မၼ်းတေၶိုၼ်းမႃးၸူးၵဝ်ယူႇၼႆ ၽြႃးပဵၼ်ၸဝ်ႈၵေႃႈ သင်ႇဝႆႉ ၸိုဝ်ႈၵဝ်ပဵၼ် ဢၼၼ်ႇတသိၼၼႆ ပေႃးမႂ်းလူဝ်ႇမႃးဝၢႆးၼႆႉ မႃးႁႃၵဝ်လႄႈ ပေႃးမႂ်းထူပ်းတၢင်းယၢပ်ႇမႃးၼႆဝႃႈ။ မၼ်းၵေႃႈဢမ်ႇထၢင်ႇ ႁဵတ်းၼၼ် ႁႂ်ႈမိူဝ်းၵႂႃႇ ၵႂႃႇၽႅဝ်တီႈဝၢၼ်ႈမူးသိူဝ်း ဢၼ်ပဵၼ်တၵႃႇမၼ်းၼၼ်ႉ။ မူးသိူဝ်းၼၼ်ႉၵေႃႈ ႁႃလမ်းတိုင်ႈၵၢင်ယိပ်းၽၢၼ်း ပေႃးလႆႈမႃးၼိူဝ်ႉမႃး သမ်ႉမႃးလူႇပၼ် ဢုပၵတၵတွၼ်းၼႆႉ သင်သေဢမ်ႇယူႇယမ်ယမ်ႁႂ်ႈၼႆ ၵမ်းၼႆႉ မူးသိူဝ်းလူင်ၼႆႉ သမ်ႉသင်ႇမၼ်းဝႃႈ တေဢွၵ်ႇၵႂႃႇႁႃယိုဝ်းထိူၼ်ႇ 7 ဝၼ်းၼႆဝႃႈ။ ႁဝ်းၸဝ်ႈႁဝ်းတႄႉ တေဢမ်ႇမီးႁိူၼ်း ၵူၺ်းၵႃႈ ဢမ်ႇပဵၼ်သင် ဢုပၵတၵတွၼ်းၼႆႉ လုၵ်ႈယိင်းႁဝ်းၼႆႉမီးယူႇ၊ လုၵ်ႈယိင်းႁဝ်းမႃးသႃႇဝႃႇၼႆႉ သႃႇဝႃႇၼႆႉ တေမီး မၼ်းၵေႃႈလၵ်းလႅမ်ယူႇ မေႃႁုင်ၶဝ်ႈႁုင်ၽၵ်းၼေႃႈ၊ မၼ်းၵေႃႈ ဢႃႇယုလႆႈမႃး 16 ယဝ်ႉၼႆဝႃႈ။ မၼ်းမေႃႁုင်ၶဝ်ႈႁုင်ၽၵ်း တေလၢတ်ႈႁႂ်ႈလုၵ်ႈယိင်း ႁဵတ်းၶဝ်ႈသွမ်းၽၵ်းသွမ်းၵၢပ်ႈပၼ်ၸဝ်ႈႁဝ်းလႆႈ ဝႃႈၼႆ။ ဢုပၵတၵတွၼ်းၵေႃႈ ယူႇႁိမ်းဝၢၼ်ႈၼၼ်ႉၼႆႉ မႃးတုင်းသွမ်းၵူႈဝၼ်း။ ထိုင်ၼႂ်းဝၼ်းထီႉမၢႆ 1 မၼ်းမႃးတုင်းသွမ်း တမ်ႈတီႈႁိူၼ်းသႃႇဝႃႇၶဝ်ၼႆႉ ၼၢင်းသႃႇဝႃႇၼႆႉ မႃးတုင်း မၼ်းမႃးႁၼ်ၼၢင်းသႃႇဝႃႇၼႆႉ ဢႃႇယု 16 ၼႆႉ ႁၢင်ႈလီၼႃႇ ႁႂ်ႈဢဝ်ၸပ်းတႃမၼ်းပႅတ်ႈယဝ်ႉဝႃႈ။ ၼၢင်းသႃႇဝႃႇသႂ်ႇပၼ်ၶဝ်ႈသွမ်း သႂ်ႇပၼ်ၼႂ်းသပိတ်ႈ မၼ်းၵေႃႈႁွပ်ႇလူင်းႁႂ်ႈမိူဝ်းၵႂႃႇ မၼ်းဢမ်ႇၵိၼ်ၶဝ်ႈဢႃႈ။ မၼ်းၵိၼ်ၶဝ်ႈဢေႃႈ ပေႃးမၼ်းၵိၼ်ၼႆ မၼ်းသမ်ႉဝႃႈ ၼႂ်းသပိတ်ႈၼႆႉ လၢႆးမိုဝ်းမႃႇသႃႇဝႃႇ တေႁၢႆပႅတ်ႈၼႆဝႃႇ။ ၵူဝ်လၢႆးမိုဝ်းမၼ်းႁၢႆၼႆ ဢမ်ႇသိူဝ်းၵိၼ်ၶဝ်ႈဝႃႈၼႆ။ ဝူၼ်ႉၵႂႃႇဝူၼ်ႉၶိုၼ်းၼႆ ဢဝ်ၸႂ်ၸပ်းၼၢင်းသႃႇဝႃႇပႅတ်ႈဢႃႈ။ ဢလူဝ်း လုၵ်ႈယိင်းသထေးၼႆႉ လုၵ်ႈယိင်းမူးသိူဝ်းၼႆႉ ၸိုင်ပဵၼ်မႃးႁၢင်ႈလီၼႆ လပ်းတႃၵေႃႈႁၼ် မိုၼ်းတႃၵေႃႈႁၼ် တႄႉတႄႉဝႃႈၼႆ။ ၸႂ်မၼ်းၵေႃႈ ဢမ်ႇၼိမ်သေဢိတ်းဢေႃႈ၊ မၼ်းၵေႃႈ ၸႂ်ၸပ်းၼႃႇႁေ မႃးတုင်းသွမ်းဝၼ်းလဵဝ်ၵူၺ်းဢႃႈ။ ဢလူဝ်း ၵဝ်ၼႆႉတႄႉ ၸပ်းၸႂ်ၼႃႇႁေ ၸပ်းၸႂ်ၼႃႇႁေ။ ၵူၼ်းမိူဝ်ႈၵူႈပွၵ်ႈၼႆႉ ပေႃးပိူၼ်ႈႁဵတ်းၵေႃႈ ပိူၼ်ႈႁဵတ်းတႄႉၼၼ်ႉၼႃႇၼေႃႈ၊ ႁၵ်ႉၵေႃႈႁၵ်ႉတႄႉ တေပဵၼ်ၸိူင်ႉၼၼ် ၼင်ႇႁူႉလႄႈ။ ဢုပၵတႄႉၵေႃႈ တွၼ်ႈၼႆႉၵေႃႈ ၼွၼ်းပႅတ်ႈႁေ ဢမ်ႇလုၵ်ႉႁေဢိတ်းဝႃႈၼႆ။ ၼွၼ်းလႆႈလၢႆဝၼ်းၼႆ 7 ဝၼ်း 7 ၶိုၼ်းဝႃႈ၊ ၶဝ်ႈၵေႃႈဢမ်ႇၵိၼ်ဝႃႈၼႆၼႃႇ။ ႁဵတ်းၼၼ်ၼႆ ထိုင်တီႈဝႃႈ မူးသိူဝ်းၼႆႉ ပဵၼ်ပွၵ်ႈလူင်းမႃး မႃးထၢမ်ဝႃႈ လုၵ်ႈယိင်းဢိူၺ်း ၸဝ်ႈယႃႇႁၢၼ်းႁဝ်းၼၼ်ႉ ၸွင်ႇမႃးတုင်းသွမ်းဝႃႈၼႆ။ ပေႃႈဢိူၺ်း မႃးဢဝ်ဝၼ်းလဵဝ်ၵူၺ်း လုၵ်ႈယိင်းၵေႃႈႁႅၼ်းၶဝ်ႈသွမ်းၽၵ်းသွမ်းပႂ်ႉဝႆႉယူႇ ဢမ်ႇပေႃးမႃးထႅင်ႈယဝ်ႉ ပဵၼ်ႁိုဝ်ၵေႃႈဢမ်ႇႁူႉၼႆဝႃႈ။ မူးသိူဝ်းၼႆႉၵေႃႈ မႆႈၸႂ်လႅၼ်ႈလူင်းၵႂႃႇတူၺ်းတီႈၵျွင်းထိူၼ်ႇၼၼ်ႉ ပဵၼ်ႁိုဝ်ၶႃႈ ၸဝ်ႈႁဝ်းၼႆ။ ၼၼ်ႉၵေႃႈ ၼွၼ်းသင်ႇၵၢၼ်းၶဵင်ႈႁူဝ်ၶဵင်ႈတိၼ်ႁေ ဢမ်ႇလုၵ်ႉဝႃႈၼၼ်။ ၼွၼ်းလႆႈမႃးလၢႆဝၼ်းၼႆ လႆႈမႃး 7 ဝၼ်း 7 ၶိုၼ်းဝႃႈ။ ၵႂႃႇၵမ်းတူၺ်း ၸဝ်ႈႁဝ်းဢမ်ႇယူႇလီႁႃႉၼႆ မၼ်းၵေႃႈ ဢမ်ႇတၵ်ႉသဵင်ဝႃႈၼႆၼႃႇ။ ၶၢင်း ဢမ်ႇတၵ်ႉသဵင်ၼႆ ဝၢႆႇၼႃႈၶဝ်ႈၸွၵ်းပႅတ်ႈႁေ ၸဝ်ႈပဵၼ်သင်ၶႃႈ ၸဝ်ႈဢမ်ႇယူႇလီႁႃႉၼႆ ၵႂႃႇၵမ်းတူၺ်းၼိူဝ်ႉ ၵႂႃႇၵမ်းတူၺ်းပၢႆတိၼ်ပၢႆမိုဝ်းၵေႃႈ သမ်ႉဢမ်ႇၵတ်းဢမ်ႇလၢင်ႈ ၸဝ်ႈပဵၼ်သင်လႃႇၼႆဝႃႈ။ ဢမ်ႇၶႂ်ႈလၢတ်ႈဢေႃႈ ဢမ်ႇၶႂ်ႈလၢတ်ႈဢေႃႈၼႆဝႃႈ ၸပ်းယေႃးၵႃႇၼႆဝႃႈ။ ယေႃးၵႃႇသင်ၶႃႈ ၶႃႈတၵႃႇတေယႃပၼ်ၶႃႈဢိူဝ်ႈၼႆ။ ဢလူဝ်း ယေႃးၵႃႇၵဝ်ၼႆႉ လၢတ်ႈဢမ်ႇလႆႈၼႆဝႃႈ။ ၸဝ်ႈပဵၼ်သင်ၶႃႈ ႁူဝ်ၶႆႈဢႃႈ တွင်ႉၸဵပ်းဢႃႈ တွင်ႉၶိုၼ်ႈဢႃႈ တွင်ႉၵႅၼ်ႇဢႃႈ မၼ်းၵေႃႈႁၵ်ႉသႅင်ၼၼ်ႉၼႃႇ။ လၢတ်ႈဢမ်ႇလႆႈ လၢတ်ႈဢမ်ႇလႆႈ။ ဢလူဝ်း လၢတ်ႈၶႃႈလႄႈ သြႃႇၵၼ်တၵႃႇၵၼ် ၸၢင်ႈလူဝ်ႇထိမ်ႇၵၼ်သင် လၢတ်ႈၵၼ်တႅၵ်ႇတႅၵ်ႇလႅင်းလႅင်းၼႃႇၼႆဝႃႈ။ တၵႃႇဝႃႈၼၼ်တႄႉႁႃႉၼႆဝႃႈ။ ႁဝ်းၸဝ်ႈတႄႉ ဢမ်ႇပေႃးၶႂ်ႈလၢတ်ႈၼႆဝႃႈ။ ၼႆ လၢတ်ႈၶႃႈလႄႈ သြႃႇတၵႃႇ ၸဝ်ႈပဵၼ်ႁိုဝ် ၸဝ်ႈတွင်ႉၶူၼ်ႉၼႆ ပေႃးဝႃႈ ၸဝ်ႈဢမ်ႇတူၼ်ႈၼႆ ႁဝ်းၶႃႈတေထိုဝ်ႁူႉၼႆဝႃႈ။ ၵမ်းၼႆႉ ၸဝ်ႈၼေႃႇၶမ်းသမ်ႉတႅမ်ႈဝႆႉဝႃႈၸိူင်ႉႁိုဝ်ဝႃႈ။ ဢုပၵတႄႉၵေႃႈ မၼ်းၵေႃႈဢမ်ႇၶႂ်ႈလၢတ်ႈၼႃႇ။ ႁဝ်းတႄႉဢမ်ႇၶႂ်ႈလၢတ်ႈသၵ်းဢိတ်းဝႃႈၼေႃႈ။ ပေႃးဢမ်ႇလၢတ်ႈၵေႃႈ သမ်ႉၶမ်ၸႂ်ဝႃႈၼေႃႈ။ ၵမ်းၼႆႉ မၼ်းၸဝ်ႈၼေႃႇၶမ်းတႅမ်ႈဝႆႉတႄႉ မၼ်းၸဝ်ႈလူႇတႄႉ မၼ်းႁိုင်ၼႃႇ တွင်းလိမ်ႇတွင်းလိၼ်ၼၼ်ႉ ႁဝ်းၸၢမ်းတူၺ်းဢိတ်းၵၼ်ၼေႃႈ။ မၼ်းဝႃႈၸိူင်ႉႁိုဝ်ဝႃႈ ႁဝ်းတႄႉဢမ်ႇၶႂ်ႈလၢတ်ႈလုမ်းလုမ်းဝႃႈ။ ပေႃးဢမ်ႇၶႂ်ႈလၢတ်ႈလုမ်းလုမ်းၼႆ တိုၼ်းဢမ်ႇၶႂ်ႈလၢတ်ႈသေဢိတ်း ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၸဝ်ႈတႄႉ ဢမ်ႇၶႂ်ႈလၢတ်ႈလုမ်းလုမ်းဝႃႈ။ သင်ၸိူဝ်ႉဝႃႈ လၢတ်ႈမႃး တၵႃႇတေႃႇတၵ်းတေငိၼ်းသုမ်း လုၵ်ႈယိင်းၼုမ်ႇၼၢင်းသၢဝ်ၼႆ။ ဢမ်ႇၶႂ်ႈလၢတ်ႈလုမ်းလုမ်း။ သင်ၸိူဝ်ႉဝႃႈ လၢတ်ႈမႃး တၵႃႇတေႃႇတၵ်းတေငိၼ်းသုမ်း လုၵ်ႈယိင်းၼုမ်ႇၼၢင်းသၢဝ် ၵဝ်ၵျိူၵ်ႈမၼ်းလႄႈ ဢမ်ႇလႆႈ ၵဝ်ၸင်ႇၸပ်းပူႇၸပ်းမႆႈတီႈၼႆႈယဝ်ႉၼႆ။ ၽိူဝ်ႇဝႃႈၸိူင်ႉၼၼ် မူးသိူဝ်းၼႆႉၵေႃႈ ဢမ်ႇၸၢင်ႈဝႃႈ ၸဝ်ႈၼႆႉ ပဵၼ်ၼႆ ၸဝ်ႈၼွၼ်းယူႇႁိုဝ်ၼႆ တိၵ်းတိၵ်း ၵမ်းမႃးလွၼ်ႇႁႂ်ႈယဝ်ႉ။ ပေႃးဢမ်ႇလႆႈတႄႉ လွၼ်ႇၵေႃႈ ၸၢင်ႈပဵၼ်သင် ပွႆႇႁႂ်ႈလွၼ်ႇၼႆလႃႈ ႁႃႉ ဢမ်ႇၵိၼ်ၶဝ်ႈမီး 7 ဝၼ်းယဝ်ႉၼႆဝႃႈၼႆ။ သမ်ႉဢီးလူဝႃႈ ဢေႃႈ ၸဝ်ႈၼႆႉၼေႃႈ ပဵၼ်တႄႉၼႆ ပေႃးပဵၼ်ၼႆတႄႉ မၼ်းၼႆႉ ဢႃႇယုယႂ်ႇၵေႃႈ မၼ်းတေႁၵ်ႉလုၵ်ႈယိင်းၵဝ်တႄႉၼႆ ၼႆ ၼႆ ၶိင်းမူးသိူဝ်းၼႆႉၵေႃႈ ဢမ်ႇပဵၼ်သင်ၶႃႈ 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 မႃးႁိူၼ်း မႃးႁိူၼ်း မႃးႁဵတ်းလုၵ်ႈၶူၺ်ႁဝ်းႁေလႃႈ ႁဵတ်းၼႆၵေႃႈမႆႈ သမ်ႉႁွင်ႉမိူဝ်းႁေဝႃႈ ႁွင်ႉမိူဝ်း ဢဝ်မိူဝ်းၸူးၼၢင်းသႃႇဝႃႇ။ ၼၢင်းသႃႇဝႃႇၵေႃႈ သမ်ႉပဵၼ်ၵူၼ်းထွမ်ႇၵႂၢမ်းဢူႈမႄႈ ၶိူဝ်းၵလႃးပုင်ႇၼႃးၶဝ်ၼႆႉ ဢဝ်ဢူႈမႄႈၶပ်းၶိုင်ပၼ်ဝႃႈ ဢူႈမႄႈဢဝ်ပၼ်ၸိူင်ႉႁိုဝ်ၵေႃႈ ၼၢင်းယိင်းၼႆႉ လႆႈၵႂႃႇၸွမ်းဢိူဝ်ႈ။ တေႃႇထိုင်ဝၼ်းမိူဝ်ႈၼႆႉတေႃႈလဵဝ် ၵူၼ်းၼၢင်းယိင်းဢိၼ်ႇတိယၼႆႉ ၵမ်ႈၽွင်ႈတိုၵ်ႉလႆႈဢႃႇယု 9 ၶူပ်ႇၵူၺ်း ၶဝ်ပေႃးတႄႇၼႃႈႁိူၼ်းပၼ်ၵၼ်ၼေႃႈ။ ၵမ်ႈၽွင်ႈလႆႈ 12 ၶူပ်ႇၵူၺ်း သမ်ႉပေႃးတႄႇၼႃႈႁိူၼ်းပၼ်ၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉမီးယူႇမဵဝ်းၼၼ်ႉၼႃႇ။ ၼႆႉၵေႃႈ ၼၢင်းသႃႇဝႃႇၼႆႉၵေႃႈ လႆႈမႃးဢႃႇယု 16 ၼႆႉ ဢဝ်မၼ်းတႄႇၼႃႈႁိူၼ်းၵိုၵ်း ဢုပၵတၵ်ႉၵတွၼ်းဝႃႈၼေႃႈ။ ဢုပၵတၵ်ႉၵတွၼ်းၼႆႉတႄႉ ၼၢင်းသႃႇဝႃႇၼႆႉ ဢႃႇယုလႆႈ 16 ပဵၼ်သၢဝ်ဢွၼ်ႇ ႁၢင်ႈလီႁၢင်ႈလဝ်းၼေႃႈ။ ဢႃႇယုလႆႈၵႃႈႁိုဝ် 16။ ဢုပၵၼႆႉ သမ်ႉလႆႈ 60 ဝႃႈ။ ၼႆႁဵတ်းၼႆ ၶႃၵေႃႈယူႇၸွမ်းၵၼ်မႃး ၵေႃႈမီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ။ ဢုပၵၼႆႉၵေႃႈ သမ်ႉပဵၼ်တိတ်ႉထိရႁၢၼ်းထၢၵ်ႈၼႆၵေႃႈ မၼ်းၵေႃႈဢမ်ႇမေႃၵၢၼ်သင်ၼေႃႈ။ ႁဵတ်းၼၼ်ၵေႃႈ ၵႂႃႇၶၢႆၼိူဝ်ႉပၼ် ၶိင်းပူႇၼၢႆးမၼ်းႁေၼႆ မၢင်ပွၵ်ႈၵေႃႈ မေးမၼ်းပွင်ႉမၼ်းႁေၼႆ ႁဵတ်းၼၼ်ၼႃႇ ယူႇၵႆၵၼ်ႁွမ်ႁိူဝ်ႇ ယူႇၵႆၵၼ်ႁွမ်ႁိူဝ်ႇ ယူႇၸမ်ၵၼ်ၸၢင်ႈမိူဝ်ႇၼၼ်ႉၼႃႇ။ ၼၢင်းသႃႇဝႃႇၵေႃႈ မိူဝ်ႈၽူဝ်ထဝ်ႈမၼ်းၼၼ်ႉ ပွင်ႉပွင်ႉထႃႉထႃႉ ၵူႈဝၼ်း မၼ်းၵေႃႈႁူမႆႈမႃး မၼ်းၵေႃႈဢမ်ႇၸၢင်ႈဝႃႈႁိုဝ်။ ၼၢႆးၼႆႉ ၼၢင်းသႃႇဝႃႇ မႂ်းၸင်ႇပေႃးဢမ်ႇလၢတ်ႈလီလီတေႃႇၵဝ်သေပွၵ်ႈ ၼႆဝႃႈ။ ႁိုဝ်ၵႂႃႇလၢတ်ႈလီ ၸွင်ႇၵဝ်ႁၵ်ႉမႂ်းလႄႈ ဢဝ်ၵေႃႈဢမ်ႇၸိုဝ်ႈ မၼ်းၵေႃႈဝႃႈၼေႃႈ။ လၢတ်ႈသိုဝ်ႈသိုဝ်ႈၼၼ်ႉၼေႃႈၼႃႇ။ ဢူႈႁဝ်းဢဝ်ပၼ်လႄႈၵေႃႈ ဢဝ်ၵေႃႈယဝ်ႉ ထွမ်ႇၵႂၢမ်းဢူႈၵေႃႈယဝ်ႉ ဢမ်ႇႁၵ်ႉမႂ်းသေဢိတ်း ၼႆဝႃႈ။ ႁဵတ်းၼႆ ၼႃႇ မၼ်းၵေႃႈဢမ်ႇၸၢင်ႈဝႃႈႁိုဝ် ပွင်ႉပွင်ႉထႃႉထႃႉ ၵူႈဝၼ်းၼႃႇ။ ပေႃးၼၼ်ၵေႃႈ ၵူၼ်းၸၢႆးၼႆႉ မၢၼ်ႇၼႃႈ ၵူၼ်းၸၢႆးၼႆႉ သမ်ႉၶၢၼ်ႉၶၢမ်ႇ ဢေႃႈ ၵဝ်မႃးယူႇၸွမ်းသူၼႆႉ မႃးထၢင်ႇဝႃႈ ၵဝ်ဢမ်ႇမီးတီႈဢိင်ပိုင်ႈၵဝ်ၼႆႁႃႉ ၼႆဝႃႈ။ ၵဝ်မီး တႆးၵေႃႉလီၵဝ် ၸိုဝ်ႈမၼ်းဝႃႈ ဢႃႇၼၼ်ႇတၸိၼ ဝႃႈၼႆၼေႃႈ။ ဢႃႇၼၼ်ႇတၸိၼၼႆႉ ၼႆႉ ၶႂ်ႈပဵၼ်သင်ပဵၼ်ၶႃႈယဝ်ႉ ၼႆဝႃႈ။ ၵဝ်မီးတီႈဢိင်ပိုင်ႈၵဝ် မႂ်းပွင်ႉၵဝ်တီႈလႂ် တေဝႃႈမၼ်း ၵဝ်ပၢႆႈပႅတ်ႈမႂ်းယူႇ မႂ်းပဵၼ်မႄႈႁၢင်ႉပႅတ်ႈလႄႈ ႁဵတ်းၼႆဝႃႈ။ သႃႇဝႃႇၵေႃႈ ႁၢင်ႉၵေႃႈဢမ်ႇၵူဝ် ၼႆဝႃႈၼႃႇ။ ႁၢင်ႉၵေႃႈဢမ်ႇၵူဝ် ၼႆဝႃႈ။ ႁဵတ်းၼၼ်ၵေႃႈ ထိုင်ဝၼ်းမႃး ဢုပၵၵေႃႈပၢႆႈၵႂႃႇၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ငိၼ်းၶၢဝ်ႇဝႃႈ ႁူႉဝႆႉ ဢေႃႈ ဢုပၵတေမႃးထၢမ်ၵဝ်ယဝ်ႉ ၼႆ လၢတ်ႈဝႆႉ ယႃႇႁၼ်ၶဝ်တီႈၵျွင်း။ ပေႃးဝႃႈမီးတၵ်ႉၵတွၼ်းၵေႃႉဢွၵ်ႇမႃး မႃးထၢမ်ဝႃႈ ဢႃႇၼၼ်ႇတၸိၼ ၼႆ ႁွင်ႉမႃးၸူးၵဝ်လႄႈ ၼႆ။ ထိုင်တီႈဢုပၵတၵ်ႉၵတွၼ်းၼႆႉ ၽႅဝ်ၵႂႃႇတီႈၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၵေႃႈ ၽႅဝ်တီႈၸဝ်ႈရႁၢၼ်းၶဝ် ၸဝ်ႈရႁၢၼ်းၶဝ်ၵေႃႈ သူင်ႇမႃးၸူး ဢႃႇၼၼ်ႇတၸိၼ ပဵၼ်ၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈ ႁေႃးတြႃးပၼ်မၼ်းၼႆ မၼ်းၵေႃႈထဝ်ႈမႃးၼႆၼေႃႈလူး လႆႈပဵၼ်ဢၼႃႇၵၢမ်ႇၵႂႃႇၼၼ်ႉၼေႃႈ။ ဢုပၵတၵ်ႉၵတွၼ်းၼႆႉ မၼ်းထိုင်ၶိင်ႇၶၢၼ်းမၼ်းၵႂႃႇ။ ယွၼ်ႉပိူဝ်ႈသင် ႁဵတ်းသင်ၼႆၵေႃႈ ၽြႃးပဵၼ်ၸဝ်ႈ ၶျွတ်ႈဢဝ်ၵႂႃႇၼႂ်း 24 သၢင်ႇၶျေႇ 60 ၵုတ်ႉတိပၢႆ 100,000 ၼႆ ႁဵတ်းသင်သမ်ႉပႃးႁဝ်း။ ၽြႃးပဵၼ်ၸဝ်ႈ ႁေႃးတြႃးၼႆႉတႄႉ 45 ဝႃႇလုမ်းလုမ်းၼႆႉ ဢမ်ႇၵိုတ်းဢမ်ႇလိူဝ် တႄႇၸဵမ်မိူဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ တိုၼ်းဝႃႈ ဢမ်ႇၵိုတ်းဢမ်ႇလိူဝ် မီးပရိသၢတ်ႈတင်းလၢႆၼႆၵေႃႈ ၵႂႃႇႁႃႁေႃးပၼ်ၼေႃႈ။ ပရိသၢတ်ႈမၼ်းၸဝ်ႈ မီးၼိုင်ႈပႃးၵေႃႈ မီးၼိုင်ႈၵေႃႉၵေႃႈ မၼ်းၵႂႃႇႁေႃးပၼ်၊ မီးႁႃႈၵေႃႉၵေႃႈ မၼ်းၵႂႃႇႁေႃးပၼ်။ မုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁဵတ်းၵၢၼ် ၼႂ်းလေႃးၵၶူင်းၵၢင်လူင်ၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ႁဵတ်းၵၢၼ်ၼႆႉ လိူဝ်တွၼ်းသေပိူၼ်ႈဢႃႈၼေႃႈ။ ၶၢဝ်းယၢမ်းလိုဝ်ႈသဝ်းၵေႃႈ ဢမ်ႇမီးၼႆ။ ယွၼ်ႉပိူဝ်ႈသင် မုၼ်ၶမ်းၽြႃးပဵၼ်ၸဝ်ႈ ၸဝ်ႈၵေႃးတမ သမ်ႉလႆႈၶတ်းၸႂ်တၢၼ်ႇၼၼ်ႉၼႆ ယွၼ်ႉပိူဝ်ႈဝႃႈ ဢႃႇယုမၼ်းၸဝ်ႈပွတ်း ဢႃႇယုမၼ်းၸဝ်ႈဢမ်ႇယၢဝ်း ၵူၺ်းလႆႈယူႇၵႂႃႇ 80 ပီၵူၺ်းၼႆ ၵၢၼ်မၼ်းၸဝ်ႈႁဵတ်းၵႂႃႇၼႆႉ ပဵင်းၼင်ႇမၼ်းပဵၼ်လႆႈ မၼ်းၸဝ်ႈႁဵတ်းၵႂႃႇႁေ မုၼ်ၶမ်းၽြႃးပဵၼ်ၸဝ်ႈတႄႉၵေႃႈ ၶဝ်ႈၸမ်ၼိပ်ႉပၢၼ်ႇၵႂႃႇယဝ်ႉ။ သမ်ႉဝႆႉပၼ်သင်ၼႆ ဝႆႉပၼ်သႃႇသၼႃႇ 5000 ဝႃႈ။ ဝႆႉပၼ်သႃႇသၼႃႇၶႃႈႁိုဝ်။ သႃႇသၼႃႇ 5000 ၼႆ။ မီးပွၵ်ႈၼိုင်ႈ ၸဝ်ႈသၢင်ႇႁေ ၵပ်ႉပိယ တီႈၵျွင်း သမ်ႉထဵင်ၵၼ်ဝႃႈ။ ၸဝ်ႈသၢင်ႇဢွၼ်ၼႆႉဝႃႈ သႃႇသၼႃႇ 5000 ၼႆဝႃႈ။ သႃႇသၼႃႇလၢႆႁဵင်။ ၵပ်ႉပိ သမ်ႉၵႂႃႇငိၼ်းမႃးၵႃႈလႂ်ႁူႉ ဢမ်ႇၸႂ်ႈ သႃႇသၼႃႇ 6000 ၼႆဝႃႈ။ 5000 6000 ထဵင်ၵၼ် ၶႃသူၽိတ်းၵၼ်ၼႃႇၵေႃႈမႄႈ။ ၽိတ်းၵၼ်ၼႆ မၢင်ၵၼ် တင်းၵပ်ႉပိယဢွၼ်ႇၼႆႉ ၸဝ်ႈသၢင်ႇဢွၼ်ႇၼႆႉ မၢင်ၵၼ်ၼႆၵေႃႈမႄႈ။ မႃးၽႅဝ်တီႈၸဝ်ႈလူင် ၸဝ်ႈသြႃႇလူင် ၸဝ်ႈသြႃႇလူင် ၶိူဝ်းၽိတ်းၵၼ်ၵွပ်ႈသင်ၼႆ ၸဝ်ႈသၢင်ႇဢွၼ်ႇႁွမ်းမိုဝ်းႁေဝႃႈ ဢေႃႈ ႁႃးၽိတ်းၵၼ် ၶႃႈပေႉဝႃႈ သႃႇသၼႃႇ 5000 ၼႆဢေႃႈ။ ဢၢႆႈၵပ်ႉပိယၼႆႉ ဢမ်ႇႁူႉသင်ႁေ သမ်ႉမႃးဝႃႈ သႃႇသၼႃႇ 6000 ႁႃးထဵင်ၵၼ်ၼႆ သူၽိတ်းၵၼ်ၶႃႈ ၸဝ်ႈသြႃႇၼႆ။ ၵျွင်းၵၼ်ၼႆႉ ပေႃးၽိတ်းၵၼ်ၼႆ မီးတၢင်းၽိတ်းၼင်ႇၵၼ်ၼေႃႈ ၼႆဝႃႈ။ တေၺႃးတၢမ်ႇၼႆ မုၼ်ၸဝ်ႈမႃးႁႅမ်ၶႃႈ။ ၵမ်းၼႆႉ ဢၢႆႈၵပ်ႉပိယဝႃႈ မီးသႃႇသၼႃႇ 6000 ၼႃႇ၊ မုၼ်ၸဝ်ႈသမ်ႉႁႅမ်ၵပ်ႉပိယ ႁႃႈၶွၼ်ႉဝႃႈ၊ လၢႆၶွၼ်ႉ။ သမ်ႉၶိုၼ်းမႃးႁႅမ်ၸဝ်ႈသၢင်ႇ ႁူၵ်းၶွၼ်ႉဝႃႈ။ ႁႅမ်ၸဝ်ႈသၢင်ႇ ႁူၵ်းၶွၼ်ႉ။ ၸဝ်ႈသၢင်ႇၼႆႉ ၸဝ်ႈသၢင်ႇဝႃႈတႄႉ မၢၼ်ႇမႅၼ်ႈဢေႃႈ၊ ၸွင်ႇမႅၼ်ႈ မႅၼ်ႈ။ ၵပ်ႉပိယဝႃႈတႄႉ သမ်ႉၽိတ်းၼႆ၊ ၵပ်ႉပိယသမ်ႉၺႃးႁႃႈၶွၼ်ႉ၊ ၸဝ်ႈသၢင်ႇဢွၼ်ႇသမ်ႉၺႃးႁူၵ်းၶွၼ်ႉဝႃႈ။ ၽိူဝ်ႇဢၢၼ်ႇတူၺ်း ၵပ်ႉပိယဝႃႈ ဢီး ၵေႃႈဢမ်ႇႁူႉလႄႈ မႂ်းသင်ႁူႉ ၵဝ်ဝႃႈ သႃႇသၼႃႇ 8000 ၼႆ မႂ်းၺႃးပႅတ်ႇၶွၼ်ႉၼႆ။ ၽိူဝ်ႇၵႂႃႇထၢမ်မုၼ်ၸဝ်ႈႁဵတ်းသင်ဝႃႈ ၸဝ်ႈသၢင်ႇသမ်ႉထၢမ် ၸဝ်ႈသြႃႇႁႃး ၽိတ်းၼင်ႇၵၼ်၊ ၸဝ်ႈသြႃႇသမ်ႉၵႂႃႇႁႅမ်ၵပ်ႉပိယႁႃႈၶွၼ်ႉ သမ်ႉႁႅမ်ၶႃႈတပႄးႁူၵ်းၶွၼ်ႉၼႆ သမ်ႉႁႅမ်လိူဝ်ႁဵတ်းသင်လႃႇၼႆ။ ၵပ်ႉပိယတႄႉ ၶွင်မၼ်းဢမ်ႇႁူႉ မၼ်းဢမ်ႇႁူႉ မၼ်းလၢတ်ႈၼၼ်ႉၼႃႇ 6000 မႂ်းသမ်ႉႁူႉ မႂ်းသမ်ႉၵႂႃႇထဵင်ၵႂႃႇၽိတ်းမၼ်း မႂ်းၶႅၼ်းတၢင်းၽိတ်း ၸင်ႇၺႃးႁူၵ်းၶွၼ်ႉၼႃႇ ၼႆဝႃႈ။ ၽြႃးပဵၼ်ၸဝ်ႈဝႆႉပၼ် သႃႇသၼႃႇ 5000 ၼႆႉ ၼႆႉပုၼ်ႈတႃႇသင်ၼႆ ပုၼ်ႈတႃႇဝေႇၼေယျမၼ်းၸဝ်ႈၼေႃႈ။ ၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉ မၼ်းၸဝ်ႈႁေႃးၶျွတ်ႈဢဝ်ၵႂႃႇ သတ်ႉတဝႃႇပရိသတ်ႈမၼ်းၼႆႉ လႆႈၵႂႃႇၶိုင်ႈၼိုင်ႈၵူၺ်း။ လႆႈၵႂႃႇၵႃႈႁိုဝ်ၵူၺ်း၊ လႆႈၵႂႃႇၶိုင်ႈၼိုင်ႈၼႆႉ ၵိုတ်းယူႇၶိုင်ႈၼိုင်ႈ။ 12 သၢင်ႇၶေႇ 30 ၵုတ်ႉတေႇပၢႆ 50,000 ၵေႃႉၼႆႉ ၵိုတ်းယူႇဝႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈလႄႈ။ ၸိူဝ်းဢၼ်ၽြႃးပဵၼ်ၸဝ်ႈ ဢႃႇယုယိုၼ်းယၢဝ်းၼၼ်ႉတႄႉ ပရိသၢတ်ႈၶဝ်တႄႉ ၶဝ်ၶျွတ်ႈၵႂႃႇလႆႈၸွမ်းၵၼ်မူတ်းမူတ်းဢႃႈ။ 24 သၢင်ႇၶေႇ 60 ၵုတ်ႉတေႇပၢႆ 100,000 ၼႆႉ ၵႂၢမ်းမၢၼ်ႈတႄႉၵေႃႈဝႃႈ 24 သိင်ႇၶေႇ ၵတိ 60 ပူႇၶေႇ 1 သိန်း ၼႆႉ။ တႆးႁဝ်းၵေႃႈ သမ်ႉမႃးယိူင်ႈ ၸိူဝ်းၸရေးၶဝ် မၢင်ၸိူဝ်း ၶဝ်သမ်ႉလူဝ်ႇဢဝ်ၵႂၢမ်းလင်ႇၵၢၼ်ႇၼႃႇ 24 သၢင်ႇၶေႇ 60 ၵုတ်ႉတေႇ ပူႇၶေႇ 100,000 ၼႆဝႃႈၸိူင်ႉၼႆဝႃႈ။ ၶေႇသမ်ႉမႃးထွမ်ႇတြႃး ၶေႇၵေႃႈပႃးဝႃႈ သမ်ႉဝႃႈၸိူင်ႉၼႆ။ ပေႃးၸွမ်းတြႃးၽြႃးပဵၼ်ၸဝ်ႈတႄႉ ၶေႇၵေႃႈပႃး ၶႃးၵေႃႈပႃး တႆးၵေႃႈပႃး၊ ပေႃးဢမ်ႇၸွမ်းတႄႉၵေႃႈ ၸွင်ႇတေပႃးလႆႈ ဢမ်ႇပႃးလႆႈ။ ၼၼ်ႉၵေႃႈ သႃႇသၼႃႇၵိုတ်းဝႆႉ 5,000 ၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းပျႃႇတိၵ်ႈဝႆႉပၼ်ၼႃႇ။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈ လုၵ်ႉတီႈလွႆၵိသၵေႃႉၵႆႇ လူင်းမႃး ၽႅဝ်မႃးတီႈၶူဝ် တီႈၼမ်ႉႁွင်ႈဢွၼ်ႇဢၼ်ၼိုင်ႈၼၼ်ႉ ၼမ်ႉၸိုဝ်ႈၸႃႉ ၼမ်ႉၶၢႆးဢွၼ်ႇၼၼ်ႉ တီႈၼၼ်ႉ ၽြႃးပဵၼ်ၸဝ်ႈ တင်းၸဝ်ႈဢႃႇၼၼ်ႇတႃႇ ႁႂ်ႈလူင်းမႃး၊ ၸဝ်ႈဢႃႇၼၼ်ႇတႃႇ သမ်ႉမႃးၸွမ်းၽၢႆႇလင်။ ဝၢႆးၼၼ်ႉ ၽႅဝ်မႃးတီႈၶူဝ်ၼၼ်ႉ ၽြႃးပဵၼ်ၸဝ်ႈ မႃးၵိုတ်းတႄႉ ၽြႃးပဵၼ်ၸဝ်ႈယုမ်ႉ။ ၸဝ်ႈဢႃႇၼၼ်ႇတႃႇ သမ်ႉယူႇၽၢႆႇလင်သေ ႁူႉၽြႃးပဵၼ်ၸဝ်ႈယုမ်ႉ။ ၸိူဝ်းယေႃးၵီႇႁဝ်းၶဝ် သမ်ႉယူႇၽၢႆႇလင်ၼၼ်ႉ ၵူၼ်းၼႆႉ သမ်ႉမိူၼ်ၵၼ် ဝၢႆႇၼႃႈၸူးၽြႃးပဵၼ်ၸဝ်ႈ တၢင်းၶဵင်ႇၽြႃးၼႆႉၼႆ ၵူၼ်းတၢင်းၼႃႈႁဝ်းယုမ်ႉၼႆ ၵူၼ်းတၢင်းလင် ၸွင်ႇတေႁၼ် ဢမ်ႇႁၼ်။ ၼႆႉ ၽြႃးပဵၼ်ၸဝ်ႈ သမ်ႉမီးၼၼ်ႉ ဢႃႇၼၼ်ႇတႃႇ သမ်ႉမီးၽၢႆႇလင်ၼႆ သမ်ႉႁူႉဝႃႈ ၽြႃးပဵၼ်ၸဝ်ႈယုမ်ႉၼႆ ၼႃႈမႃးၽၢႆႇၼႃႈ မႃးႁွမ်းမိုဝ်း ၸဝ်ႈလီၶႃႈ ယွၼ်ႉပိူဝ်ႈသင် မီးလွင်ႈတၢင်းႁၢင်ႈ ႁႂ်ႈၸဝ်ႈယုမ်ႉၶႃႈ။ ႁဵတ်းသင် ဢႃႇၼၼ်ႇတႃႇ သမ်ႉႁူႉ ဢႃႇၼၼ်ႇတႃႇ လႆႈဢၽိၺ်ႇၺႃႇ ဢမ်ႇၸႂ်ႈ။ ပေႃးၽြႃးပဵၼ်ၸဝ်ႈယုမ်ႉ မီးလွင်ႈတၢင်းၼႆ ၶဵဝ်ႈငႃးၸဝ်ႈ သီႇသိၵ်ႈၼႆႉ မၼ်းၶၢဝ်ၼႃႇ၊ ၶဵဝ်ႈငႃးၽြႃးပဵၼ်ၸဝ်ႈၼႆႉ ၶၢဝ်ႁႂ်ႈမီးငဝ်းႁိူဝ်ႈဝႆႉၸိူင်ႉၼၼ်ၵႃႈ။ ပေႃးၽြႃးပဵၼ်ၸဝ်ႈယုမ်ႉ ႁႂ်ႈတေပဵၼ်လွင်ႈတၢင်းၼႆ တီႈၶဵဝ်ႈၸဝ်ႈၼႆႉ မၼ်းဢွၵ်ႇမႃးငဝ်းၶၢဝ်ၶၢဝ် ဢွၵ်ႇမႃးငဝ်းၶၢဝ်ၶၢဝ် ၸိူင်ႉႁိုဝ် မိူၼ်ၸိူင်ႉပိူၼ်ႈသေႃႇၵႁေႇၼၼ်ႉၵႂႃႇ ပႅပ်ႉၼႆ ငဝ်းလႅင်းၼႆႉဢွၵ်ႇမႃး။ ပေႃးၼၼ်ၼႃႇ ဢႃႇၼၼ်ႇတႃႇႁူႉဢဝ် ၸင်ႇမႃးထၢမ်ၸဝ်ႈ ယုမ်ႉသင်ၶႃႈ ယွၼ်ႉပိူဝ်ႈသင်ၶႃႈ။ ဢႃႇၼၼ်ႇတႃႇ မႂ်းတူၺ်းလူး ၼႂ်းတီႈၼႂ်းႁွင်ႈၼမ်ႉၸိုဝ်ႉၼမ်ႉၶၢႆးဢွၼ်ႇၼႆႉ ၸွင်ႇမႂ်းႁၼ်ၼႃႇ တိုၵ်ႉလိူၼ်လႅင်ၼမ်ဝႃႈၼမ်ၼႆ။ ဢေႃႈ ႁၼ်ၶႃႈ ၼမ်ၼမ် သမ်ႉႁူႉတဵမ်ႁွင်ႈဢႃႈၶႃႈၼေႃႈ။ တိုၵ်ႉလိူၼ်ၸိူဝ်းၼႆႉ မႂ်းၶႂ်ႈႁူႉ တီႈလဵဝ်တႄႉ ပိၵ်ႉသမ်ႉဝႃႈ ၶဝ်ပဵၼ်တိုၵ်ႉလိူၼ်ပိတ်ႉတႃႇ ဝႃႈၼႆသေတႃႉၵေႃႈ ပေႃးဝႃႈ သႃႇသၼႃႇၵဝ်ၽြႃးပဵၼ်ၸဝ်ႈ လႆႈမႃး 2,500 လိူၼ်ၼၼ်ႉၼႆ ၶဝ်ၸိူဝ်းၼႆႉ တေပဵၼ်ၵူၼ်းတပႄးၵဝ်ၽြႃးပဵၼ်ၸဝ်ႈႁေ တေပဵၼ်ၵူၼ်းဢၼ်ႁုပ်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼႆ ၽြႃးပဵၼ်ၸဝ်ႈယၢမ်ႈဝႃႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ် သူၵဝ်ႁဝ်းႁႃးၵေႃႈ ယူႇၸၢင်ႈပႃးၼႂ်းၸရၢင်းတိုၵ်ႉလိူၼ် ႁဝ်းဝႃႈၼႆၵႃႈ။ တိုၵ်ႉလိူၼ်မိူဝ်ႈပၢၼ်ၽြႃးၵႃႈ တိုၵ်ႉလိူၼ်တေႃႈလဵဝ်တႄႉ ဢမ်ႇၶႂ်ႈပဵၼ်သေ ၼေႃႈ။ ပေႃးပဵၼ်တိုၵ်ႉလိူၼ်တီႈၵိသၵုၵ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉ ႁဝ်းၵေႃႈၸၢင်ႈၶတ်းၸႂ်ၵၢၼ်ႁႂ်ႈပဵၼ်လႆႈဢရိယႃႇဝႃႈ ပဵၼ်လႆႈသင်ၵေႃႈ ၼႂ်းၵႃႈႁိူဝ်းႁႃႈလမ်းၼၼ်ႉၼႆ ၼေႃႈ သၢမ်လမ်းၼႆႉ ပူၼ်ႉၵႂႃႇလီလီ၊ သီႇလမ်းၼႆႉတႄႉ ႁဝ်းတိုၵ်ႉႁၼ်ယူႇ တိုၵ်ႉၶိုတ်းလႆႈယူႇ၊ ပေႃးဝႃႈႁဝ်းလူၺ်းၸွမ်းၼႆတႄႉၵေႃႈ ၸၢင်ႈယူႇၼေႃႈ။ ၸင်ႇဝႃႈ ႁိူဝ်းမၢၵ်ႇၵၢင်ႇ ႁိူဝ်းမၢၵ်ႇၵၢင်ႇ ဢၼ်ဝႃႈၼၼ်ႉ မၼ်းၸိုဝ်ႈလႄႈဝႃႈ ပဵၼ်ႁိူဝ်းလူင်လူၺ်းမႃးၼၼ်ႉ ၼမ်ၸိုဝ်ႈမၼ်းပဵၼ်ၸဝ်ႈၸရေးၶဝ် ၸဝ်ႈလင်ႇၵႃႇၶဝ် တၢင်ႇၸိုဝ်ႈမၼ်းၼႆႉ ၼင်ႇႁိုဝ်မၼ်းတေႁၢင်ႈလီ ထွမ်ႇႁၢင်ႈလီၼၼ်ႉ ႁဝ်းသမ်ႉဢမ်ႇႁူႉတီႈပွင်ႇမၼ်းၼႆၵေႃႈ ဢဝ်ၽိတ်းၼၼ်ႉၼႃႇ ၼေႃႈ။ ဢုပမႃႇၵေႃႈ ႁဝ်းဢမ်ႇႁူႉၸၵ်း ဢၼ်လႂ်ပဵၼ်ဢုပမေႇယၵေႃႈ ႁဝ်းဢမ်ႇမေႃဢဝ်ၼၼ်ႉ ၼႆႉတၢင်းဢယုႁဝ်း တၢင်းဢဝ်ၼႆႉ မၼ်းၸၢင်ႈၽိတ်းပိူင်ႈၵႂႃႇ။ ႁဝ်းသမ်ႉထၢင်ႇဝႃႈ ႁိူဝ်းမၢၵ်ႇၵၢင်ႇ ၽြႃးပဵၼ်ၸဝ်ႈတေၶတ်းႁိူဝ်းၽၢႆးႁိူဝ်းလူင်ႁေမႃး ႁွင်ႉႁဝ်းၶိုၼ်ႈၶီႇၼိူဝ်ႁိူဝ်းၸိူင်ႉၼၼ် မၼ်းဢမ်ႇၸႂ်ႈ ၼေႃႈ။ ဢုပမႃႇပဵၼ်မဵဝ်း ဢုပမေႇယၼႆႉပဵၼ်မဵဝ်း မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ ၽြႃးပဵၼ်ၸဝ်ႈႁေႃးဝႃႈ ၵွၵ်းတွင်း ဢၼ်ဝႃႈၼၼ်ႉ ၼေႃႈ မိူင်းၵလႃးၼႆႉ ၶဝ်ယိပ်းၵွၵ်းတွင်းၼႃႇ မေႃႈၵေႃႈမေႃႈတွင်း ၵွၵ်းသုၵ်ႈၼႃႈၶဝ်ၵေႃႈၵွၵ်းတွင်း ပေႃးဝႃႈႁဝ်းၵႆႉပွတ်ႇသေႇသေႇၼႆ ၵွၵ်းတွင်းႁဝ်းၼႆႉ မၼ်းတေၸိုၼ်ႈသႂ် မိူၼ်ၸိူင်ႉၼင်ႇၼၼ်ဢေႃႈ ၸႂ်ႁဝ်းၼႆႉၵေႃႈ ပေႃးႁဝ်းပွတ်ႇသုၵ်ႈသေႇသေႇ ၸႂ်ႁဝ်းတေၸိုၼ်ႈသႂ်ၼႆ ၽြႃးပဵၼ်ၸဝ်ႈ ၸဝ်ႈသႃႇရိပုတ်ႉတရႃႇ ႁေႃးၸိူင်ႉၼႆ။ ၵူၺ်းၵႃႈ မႁႃႇယႃႇၼၶဝ်ၼႆႉ ၶဝ်သမ်ႉၵႂႃႇဢဝ်ၸိူင်ႉႁိုဝ် မိူၼ်ၸိူင်ႉတိပႅတ်ႉၶဝ်ၼႆႉ ၶဝ်မႃးဝႆႈၽြႃးတီႈပုတ်ႉထၵႃႇယ ၶဝ်သမ်ႉလူဝ်ႇပွတ်ႇၵွၵ်းတွင်းဝႃႈ သမ်ႉဢဝ်မႃးၵွၵ်းတွင်း ႁႂ်ႈမႃးပွတ်ႇတီႈၽြႃးပဵၼ်ၸဝ်ႈၼႆႉ ဢဝ်မၢၵ်ႇသၢႆးဝႃႈ သႅင်ဢွၼ်ႇၸိူဝ်းၼႆႉ ပလႄးဢွၼ်ႇၸိူဝ်းၼႆႉ သႂ်ႇႁႂ်ႈပွတ်ႇတင်းဝၼ်းတင်းဝၼ်း ၼင်ႈႁႂ်ႈပွတ်ႇတင်းဝၼ်းတင်းဝၼ်း ဢၼ်ၼၼ်ႉ ဢုပမႃႇ ဢုပမေႇယ ၶဝ်ဢမ်ႇမေႃၸႅၵ်ႇၵၼ်ၼႃႇ။ တီႈတႄႉ ၽြႃးပဵၼ်ၸဝ်ႈဝႃႈတႄႉ လူဝ်ႇပွတ်ႇၸႂ်ႁဝ်း ၼေႃႈ။ ၸႂ်ႁဝ်းၵေႃႈ ပေႃးၵႆႉပွတ်ႇၵေႃႈ မၼ်းတေသႂ်မိူၼ်ၸိူင်ႉၵွၵ်းတွင်း ၶဝ်သမ်ႉဢမ်ႇၸိုဝ်ႈ ၶဝ်သမ်ႉဝႃႈ လူဝ်ႇပွတ်ႇၵွၵ်းတွင်းၼႆ မၼ်းပိူင်ႈၵၼ်ၸိူင်ႉၼႆၵႂႃႇ။ ၼႆႉ ၽြႃးပဵၼ်ၸဝ်ႈဝႃႈ မၢၵ်ႇၵၢင်ႇတြႃး ႁိူဝ်းမၢၵ်ႇၵၢင်ႇ ဢၼ်ဝႃႈ မႅၵ်ႉၵိၼ်ႇ ဢၼ်ဝႃႈၼၼ်ႉ မၼ်းပဵၼ်ပုၼ်ႈၽႂ်ပုၼ်ႈမၼ်းၵူၺ်းၼေႃႈ။ ႁဝ်းလူဝ်ႇၶတ်းၸႂ်ၵၢၼ်တြႃးဢဝ်ႁင်းႁဝ်း။ မိူၼ်ၸိူင်ႉၼႆ ယေႃးၵီႇၶဝ် မႃးၶတ်းၸႂ်ၵၢၼ်တြႃး သိုဝ်ႈၽႂ်တၢၼ်းမၼ်းယူႇ ယၢမ်းလဵဝ်ၼႆႉၼႆ မၼ်းပွင်ႇဝႃႈ ႁဝ်းၽၢႆးႁိူဝ်းၽႂ်ႁိူဝ်းမၼ်း ဝၢႆႈဢဝ်ႁင်းၵူၺ်းၽႂ်ႁင်းၵူၺ်းမၼ်းဢေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ဝၢႆႇပၼ်ၵၼ် ၸွင်ႇတေလႆႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ၶတ်းႁိူဝ်းပၼ်ၵၼ် တဝ်ႉႁႅင်းပၼ်ၵၼ်ၵေႃႈ မၼ်းဢမ်ႇလႆႈ။ ႁိူဝ်းၽြႃးပဵၼ်ၸဝ်ႈၼႆႉၵေႃႈ ႁႅင်းမၼ်းၸဝ်ႈ တၢင်းမၼ်းၵေႃႈယဝ်ႉ။ ၸဝ်ႈယႃႇႁုလႃႇၼႆႉၵေႃႈ ႁႅင်းမၼ်းၸဝ်ႈ ႁင်းမၼ်းၼႆႉ မၼ်းၸဝ်ႈၶတ်းၸႂ်ၵႂႃႇ ႁင်းၽႂ်ႁင်းမၼ်းၵူၺ်း။ ဢၼ်ၼႆႉတႄႉ ႁဝ်းလူဝ်ႇပွင်ႇၸႂ်။ ၽြႃးပဵၼ်ၸဝ်ႈၵေႃႈဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃး သိယႃႇ။ ႁဝ်းတေလႆႈဢိင်ပိုင်ႈၸဝ်ႈၵဝ်ႇၵူၺ်း၊ ဢိင်ပိုင်ႈပိူၼ်ႈၼႆႉ ဢမ်ႇလႆႈ။ မိူၼ်ၸိူင်ႉ ယေႃးၵီႇၶဝ်မႃးၼင်ႈၵၢၼ်တြႃးၼႆႉ ႁႂ်ႈပိူၼ်ႈမႃးထႅမ်ၼင်ႈပၼ် ၸွႆႈၼင်ႈပၼ် ၸွင်ႇတေလႆႈ။ တူဝ်ၸဝ်ႈၵဝ်ႇ လႆႈယိူၼ်ႉဢဝ်ႁင်းၵူၺ်း၊ လႆႈၶၼ်ႇထီႇဢဝ်ႁင်းၵူၺ်း၊ ယၵ်ႉဢဝ်ႁင်းၵူၺ်း။ တြႃးၵေႃႈ ႁဝ်းတေလႆႈထွမ်ႇဢဝ်ႁင်းၵူၺ်းႁဝ်းဢေႈ၊ ပွင်ႇၸႂ်ဢဝ်ႁင်းၵူၺ်းႁဝ်း။ ဢုပမႃႇဢုပမေႇယ ယႃႇပေဢဝ်ၽိတ်းၵၼ်ၼေႃႈ။ ႁဝ်းလူဝ်ႇ ပိူင်လူင်မၼ်းၼႆႉ ႁဝ်းလူဝ်ႇႁၼ်သၽေႃးတြႃးပဵၼ်လူးၼႆ။ ၼႆႉ ပေႃးႁဵတ်းၸိူင်ႉၼႆၵႂႃႇၼႆ ဢၼ်ၼႆႉ မၼ်းလႆႈသင်ၵႂႃႇၼႆ လႆႈၸိူဝ်ႉၽၼ်းတြႃး လႆႈသင်ၵႂႃႇ။ ပုၵ်ႉၵူဝ်ႇဢၼ်မီးၸိူဝ်ႉၽၼ်း ပႃႇရမီႇထၢတ်ႈတြႃးၼၼ်ႉၼႆႉ ပုၵ်ႉၵူဝ်ႇမဵဝ်းၼႆႉၵူၺ်း ၽြႃးပဵၼ်ၸဝ်ႈၶဝ် ႁႃႁေႃးတြႃးပၼ်။ ယွၼ်ႉပိူဝ်ႈသင် ပေႃးမီးၸိူဝ်ႉၽၼ်းမၼ်းဝႆႉ ၵႂႃႇႁေႃးတြႃးၵေႃႈ မၼ်းၸဵဝ်းပွင်ႇၸႂ်။ မိူၼ်ၸိူင်ႉၸဝ်ႈၸုလပၢၼ်ႇ ၸၢတ်ႈၵွၼ်ႇဝၼ်းလင် မၼ်းၸဝ်ႈပဵၼ်ၶုၼ်ႁေႃၶမ်း ၶီႇၼိူဝ်လင်ၸၢင်ႉဢေႈ လႄႈ သမ်ႉမႆႈ ႁိူဝ်ႇမၼ်းသမ်ႉၼႆ ယွႆႉဢွၵ်ႇလူင်းမႃး။ မၼ်းၸဝ်ႈဢဝ်ၽႃႈၸဵတ်ႉဢွၼ်ႇၽိုၼ်ၼိုင်ႈ မႃးၸဵတ်ႉၼႃႈၽၢၵ်ႇမၼ်း။ ၽိူဝ်ႇမၼ်းၶိုၼ်းမႃးလွမ်တူၺ်းၽႃႈၸဵတ်ႉၶၢဝ်ၶၢဝ်မၼ်းၼၼ်ႉ ၼုၵ်းႁိူဝ်ႇၼုၵ်းမူၼ်ႈၼႆႉ ဢဝ်လမ်ၵႂႃႇပႅတ်ႈ ဢဝ်ၵိူဝ်ၵႂႃႇပႅတ်ႈ။ မၼ်းၵေႃႈၸင်ႇဝႃႈ ဢေႃႈ ၽႃႈၸဵတ်ႉၼႆႉၵေႃႈ ဢမ်ႇမၼ်ႈၵိုမ်းလူင်ၼႆ ၸၢင်ႈၵိူဝ်ၵႂႃႇသဝ်းၵႂႃႇဢိူဝ်ႈၼႆ။ ၼႂ်းသမ်ႇသရႃႇၼႆႉ မၼ်းလႆႈၺၢၼ်ႇဢၼိၵ်ႉၸၵႃႇၼၼ်ႉ ပွၵ်ႈလဵဝ်ဢႃႈ။ ၼမ်ၼမ်ႁႃႉ ပွၵ်ႈလဵဝ်ဢႃႈ၊ ပွၵ်ႈလဵဝ်ၵူၺ်း။ ထိုင်တီႈဝႃႈ မၼ်းမႃးပဵၼ်ၸဝ်ႈၸုလပၢၼ်ႇ ၸုလပၼ်ႇတၵ ဢၼ်ဝႃႈၼၼ်ႉ မႃးႁဵတ်းရႁၢၼ်းၵေႃႈ ၽြႃးပဵၼ်ၸဝ်ႈၶိုၼ်းပၼ်တြႃးမၼ်းၼႆ ၸႂ်ႉႁႂ်ႈမၼ်းဢဝ်ၽႃႈၸဵတ်ႉဢွၼ်ႇၽိုၼ်ၼိုင်ႈၵႂႃႇၼူၼ်ႈၼိတ်ႉဢႃႈ။ ရသေႃးႁရၼ ရသေႃးႁရၼ ၼႆႉ ပဵၼ်မုၼ်ပဵၼ်ၽွင် မၼ်ႈၵိုမ်းၼႆႉ ၵႂႃႇၼူတ်ႈၼိတ်ႉၼၼ်ႉၼႆႉ တူၺ်းမႃး မိုဝ်းမၼ်းၸိူဝ်းၼႆႉၵေႃႈ ၵူၼ်ႉမႃး တူၺ်းမိုဝ်းၵူၼ်ႉမၼ်း ႁၼ်ဢၼိတ်ႉဢသၢၼ်ႇ ပေႃႇမႃး တေဢဝ်တီႈပၢႆမိုဝ်းမၼ်းၶိုၼ်ႈမႃး ယဝ်ႉၵေႃႈ ႁၼ်ပဵၼ်လူႉၸွတ်ႇၵႂႃႇတင်းတူဝ် တူၺ်းႁၼ်ပဵၼ်လူႉ သုတ်းတႄႉ ပဵၼ်ရႁၼ်းတႃႇၵႂႃႇ။ ၼႆႉယွၼ်ႉပိူဝ်ႈသင်ၼႆ မီးၸိူဝ်ႉမၼ်းဝႆႉ။ မီးသင်ဝႆႉ၊ မီးၸိူဝ်ႉမၼ်းဝႆႉ။ ၸွမ်းၼင်ႇဝႃႈ ႁိူဝ်းႁႃႈလမ်းၼႆႉ ၽြႃးပဵၼ်ၸဝ်ႈ ၵၵုသင်ႇၵေႃး ၼၵုင်ႇ ၵတ်ႉသပ ၵေႃးတမၼႆႉ သီႇလမ်းတႄႉၵေႃႈ လူတ်းပူၼ်ႉၵႂႃႇ။ ႁဝ်းတေႃႇတေတၼ်းၵိုတ်းႁၢင်ႈဢိတ်း ပေႃးလမ်းၵေႃႈ တၼ်းၵိုတ်းလႆႈယူႇ။ ဢၼ်တေၵိုတ်းထႅင်ႈလမ်းၼိုင်ႈၼႆႉ ပဵၼ်ႁိူဝ်းထႅင်ႈလမ်းၼိုင်ႈၼႆႉ ၼႂ်းၵႃႈႁႃႈလမ်းၼႆႉ ၵိုတ်းယူႇလမ်းၼိုင်ႈ ၼႂ်းၵႃႈပထၵမ်ႇၽႃႇၼႆႉ ၼေႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးၵႂႃႇလႄႈ ယဝ်ႉၵႂႃႇသီႇၸဝ်ႈယဝ်ႉ ၵိုတ်းထႅင်ႈၸဝ်ႈၼိုင်ႈဝႃႈ။ ၼၼ်ႉပဵၼ်ၽြႃးပဵၼ်ၸဝ်ႈ ဢရိမိတ်ႉတိယ။ ၽြႃးပဵၼ်ၸဝ်ႈႁၢင်ႈၵေႃႈ ဢရိမိတ်ႉတိယၼႆႉၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃးတမၼၼ်ႉ မၼ်းသမ်ႉပဵၼ်လုၵ်ႈမေးၼွႆႉ ၶုၼ်ႁေႃၶမ်းဢၸႃႇတသၢတ်ႈၼႆႉၵေႃႈ ၶုၼ်ႁေႃၶမ်းဢၸႃႇတသၢတ်ႈၼႆႉ မၼ်း မေးၼွႆႉမၼ်းၼမ်ၼႃႇလႄႈ ၼေႃႈ ပဵၼ်ၸိုဝ်ႈမႄႈမၼ်းသင်တႄႉတႄႉၵေႃႈ ဢမ်ႇပႃးၵဝ်ႇၼေႃႈ လိၵ်ႈၵူၺ်းၵႃႈ မၼ်းပဵၼ်လုၵ်ႈၶုၼ်ႁေႃၶမ်းဢၸႃႇတသၢတ်ႈၼႆႉ ထိုင်တီႈဝႃႈ မၼ်းႁဵတ်းရႁၢၼ်းၼႆႉ ၽႅဝ်မႃးတီႈမိူင်းၵပိလဝတ်ႉ မိူဝ်ႈၽြႃးပဵၼ်ၸဝ်ႈ မႃးၽႅဝ်ၼၼ်ႉၼေႃႈ ၶိုၼ်းၽႅဝ်မႃးၼႆႉ မႄႈၼႃႉၵေႃးတမီႇၼႆႉ မီးၸႂ်ၸေႇတၼႃႇႁေ ၶႂ်ႈလူႇတၢၼ်းသင်ႇၵၢၼ်းၼႆႉ တေႃႇလႆႈသင်ႇၵၢၼ်းၶမ်းသွင်ၽိုၼ် ဢဝ်မႃးလူႇပၼ်ၽြႃးပဵၼ်ၸဝ်ႈ ၼေႃႈ။ ၽိူဝ်ႇဝႃႈဢဝ်မႃးလူႇပၼ်ယဝ်ႉၼႆ ႁဵတ်းၼၼ် ၽြႃးပဵၼ်ၸဝ်ႈဢမ်ႇႁပ်ႉ သင်ႇၶေႇၵေႃးတမီႇ တေႇႁိၼႆ ဢဝ်လူႇပၼ်သင်ႇၶႃႇလႄႈ ဝႃႈၸိူင်ႉၼၼ်။ ၸဝ်ႈဢႃႇၼၼ်ႇတႃႇ သမ်ႉၶိုၼ်းဝႃႈ မႄႈၼႃႉၵေႃးတမီႇၼႆႉ မီးၵျေးၸူး ၶႅၼ်းတေႃႈ ၸဝ်ႈႁဝ်း ႁပ်ႉဢဝ်သေၵမ်းၼႆ ၽြႃးပဵၼ်ၸဝ်ႈ ႁပ်ႉဢဝ်ၸုမ်ႇ ထႅင်ႈၸုမ်ႇ ဢဝ်လူႇပၼ်သင်ႇၶႃႇ။ ၸဝ်ႈရႁၼ်းတႃႇၶဝ်ၸိူဝ်းၼၼ်ႉ ရႁၼ်းတႃႇလူင်ၽႂ်ၵေႃႈဢမ်ႇႁပ်ႉ။ ႁဵတ်းၼၼ် ၽိူဝ်ႇဝႃႈ ယိုဝ်းၵႂႃႇယိုဝ်းၵႂႃႇ ၵႂႃႇၺႃးၸဝ်ႈရႁၢၼ်းပႃးၼိုင်ႈ ဢသိတၼႆႉ မၼ်းၸဝ်ႈဝႃႈ ႁဝ်းၵေႃႈပဵၼ်သင်ႇၶႃႇလူင် ပိူၼ်ႈႁႃးႁပ်ႉ ၵဝ်တေႁပ်ႉၵႂႃႇၼႆ မၼ်းၸဝ်ႈႁပ်ႉဢဝ်ပႅတ်ႈ။ ၽိူဝ်ႇမၼ်းၸဝ်ႈႁပ်ႉၼႆ ရႁၢၼ်းတၢင်ႇၸိူဝ်းသမ်ႉသေ မၼ်းဝႃႈ ၸဝ်ႈသႃႇရိပုတ်ႉတရႃႇၶဝ် မွၵ်ႉၵလၢၼ်ႇၶဝ် ပိူၼ်ႈတမ်းႁပ်ႉ ယွၼ်ႉပိူဝ်ႈသင် ၸဝ်ႈသမ်ႉႁပ်ႉၼႆ ႁဝ်းပဵၼ်သင်ႇၶႃႇလူးၼႆ ရႁၢၼ်းၶဝ်ဝႃႈၸိူင်ႉၼၼ်။ ၽြႃးပဵၼ်ၸဝ်ႈမႃးငိၼ်းႁဵတ်းသင်ၼႆ ဢေႃႈ ၸဝ်ႈဢသိတၼႆႉ မၼ်းသမ်ႉႁပ်ႉႁဵတ်းသင်ၼႆ ၽြႃးပဵၼ်ၸဝ်ႈၸင်ႇတူၺ်းၵႂႃႇ ဢေႃႈ မိူဝ်းၼႃႈမႃး ၸဝ်ႈရႁၢၼ်းဢွၼ်ႇပႃးၼႆႉ တေပဵၼ်ၽြႃးဢရိမိတ်ႉတေႇၼႆ ပၼ်မၼ်းဢႃႈ ပျႃႇတိၵ်ႈပၼ်မၼ်းၼႆ မၼ်းၵေႃႈ ၸူမ်းၼႆ ၶိုၼ်းဢဝ်သင်ႇၵၢၼ်းၼၼ်ႉ ၶိုၼ်းႁဵတ်းၽႃႈၵင်ႈ ၼိူဝ်ႁူဝ်ၽြႃးပဵၼ်ၸဝ်ႈ ႁဵတ်းပိၵ်ႉတႃႇၼႆ ၶိုၼ်းလူႇၽြႃးပဵၼ်ၸဝ်ႈ ယွၼ်းသူးဝႃႈ ပေႃးဝႃႈၶႃႈပဵၼ်ၽြႃးမႃးၼႆ ပိၵ်ႉတႃႇၼႆႉ ႁႂ်ႈမႃးပဵၼ်ၵႅဝ်ႈသႅင်ငိုၼ်းၶမ်း ရတၼႃႇၸဵတ်းပိူင်ႁေ မုင်းပၼ်ၼိူဝ်ၶႃႈတပႄးပဵၼ်သေၵမ်းၼႆ ယွၼ်းသူးၵႂႃႇၸိူင်ႉၼႆ။ ဢရိယမၼ်းလဵဝ် ဢရိမိတ်ႉတေႇၼႆႉတႄႉ တိုၵ်ႉမီးတီႈမိူင်းၽီတုၵ်ႉသီႇတႃႇ ၼေႃႈ။ ႁဵတ်းၼၼ် ပေႃးထိုင်ၶၢဝ်းမၼ်းမႃးၼႆၵေႃႈ တေလူင်းမႃးပဵၼ်ၽြႃး။ ၶၢဝ်းလႂ်ၸင်ႇတေလူင်းမႃးၼႆ ယၢမ်းလဵဝ် ဢႃႇယုၵူၼ်းႁဝ်း တေပွတ်းလူင်း ပွတ်းလူင်း တေႃႇထိုင် 10 ၶူပ်ႇ။ ဢဝ် ပေႃးပဵၼ် 10 ၶူပ်ႇၼႆၼႆႉ ပဵၼ်ပူႇထဝ်ႈၼၢႆးထဝ်ႈဢႃႈ ၼေႃႈ။ ႁဵတ်းၸိူင်ႉၼၼ်ၼႆႉ ၵူၼ်းႁဝ်းၼႆႉ လုၵ်ႉတီႈ 10 ၶူပ်ႇၽႄႈ တေၶိုၼ်ႈ တေႃႇထိုင် 1 သၢင်ႇၶျေႇ။ ဢႃႇယုၵူၼ်းႁဝ်း မၼ်းတေယၢဝ်းတႄႉ ပေႃး 1 သၢင်ႇၶျေႇၼၼ်ႉတႄႉ ဢမ်ႇယၢမ်ႈႁၼ်ၵူၼ်းတၢႆဝႃႈ။ ပေႃးႁၼ်ငိၼ်းၶၢဝ်ႇၵူၼ်းတၢႆၼႆ ႁေႃႇၶဝ်ႈၸွၵ်းၽၵ်းႁႂ်ႈၵႂႃႇတူၺ်းၼႆၼႃႇ။ လုၵ်ႉ 1 သၢင်ႇၶျေႇ ၶိုၼ်ႈလူင်း လူင်း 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 တေႃႇထိုင်ၵႃႈလႂ် တေႃႇထိုင် 100,000။ တေႃႇထိုင်ၵႃႈႁိုဝ်။ ပေႃးၽႅဝ်ၶၢဝ်းယၢမ်း 100,000 ၼၼ်ႉၼႆ ၽြႃးပဵၼ်ၸဝ်ႈ ဢရိမိတ်ႉတေႇ တေပေႃႇ တေပဵၼ်ၽြႃးၶၢဝ်းၼၼ်ႉ ၼေႃႈ။ ၸိူဝ်းတၵႃႇႁဝ်းၶဝ် ဝႃႈၶႂ်ႈထူပ်းၼႆၵေႃႈ ပႂ်ႉထူပ်းၶၢဝ်းၼၼ်ႉၼႃႇ။ ၵူၺ်းႁဝ်းသမ်ႉ တေၵႂႃႇမီးၵႃႈလႂ် ၸွင်ႇသမ်ႉတေႁူႉ ဢမ်ႇႁူႉ။ ပေႃးဝႃႈၶႂ်ႈထူပ်းလီလီ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈၼႃႇ။ ႁဝ်းၶတ်းၸႂ်ၵၢၼ်တြႃးတီႈလဵဝ် ႁႃဝႆႉၸိူဝ်ႉၽၼ်းမၼ်း။ ပေႃးဝႃႈၸိူင်ႉၼၼ်ၼႆတႄႉၵေႃႈ ဢမ်ႇၸၢင်ႈဝႃႈ။ ႁဝ်းဢမ်ႇလႆႈတြႃးၸၢတ်ႈၼႆႉၼႆၵေႃႈ ပေႃးဝႃႈၺႃးဢရိမိတ်ႉတေႇၵေႃႈ မၼ်းၵေႃႈၸၢင်ႈလႆႈငၢႆႈငၢႆႈၼႆ။ ဢၼ်ႁဝ်းႁဵတ်းဝႆႉၼႆႉ မၼ်းဢမ်ႇၽိတ်း ၸွင်ႇတေၽိတ်းႁိုဝ်။ ၸွမ်းၼင်ႇဝႃႈ ႁိူဝ်းႁႃႈလမ်းၼႆႉ ၵိုတ်းယူႇထႅင်ႈလမ်းၼိုင်ႈ။ ဢၼ်လမ်းဢၼ်တိုၵ်ႉပူၼ်ႉၵႂႃႇ လမ်းထီႉသီႇၼႆႉၵေႃႈ သင်ဝႃႈႁဝ်းလမ်းၼႆၵေႃႈ ၶိုတ်းယူႇ။ ၽြႃးပဵၼ်ၸဝ်ႈ မၼ်းၸဝ်ႈႁိူဝ်းမၼ်းပူၼ်ႉၵႂႃႇၵေႃႈ မၼ်းတိုၵ်ႉပွႆႇၸိူၵ်ႈမၼ်းလၢင်ႉဝႆႉၼႆ ႁဝ်းၵေႃႈၸွမ်းလႆႈယူႇ။ ႁိူဝ်းဢွၼ်ႇႁဝ်းၼႆႉၼေႃႈ ႁဝ်းပဵၼ်ဝႆႉသပိတ်ႉမၼ်းႁႅင်းႁႅင်း ႁဝ်းလမ်းၵေႃႈ မၼ်းၶိုတ်းလႆႈယူႇၼေႃႈ။ ၼႆႁဝ်းယႃႇပေတူၵ်းလိုၼ်းသေၵမ်းၼႆ ႁဝ်းမႃးၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆ သူၵေႃႈႁဝ်းဝႃႈၼႆ ယႃႇပေႁႂ်ႈမၼ်းသုမ်းလၢႆၼေႃႈ။ ၸိူင်ႉၼင်ႇၵႂၢမ်းႁဝ်းဝႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်းၼႆ ၼႆႁဝ်းပေႃးၸၢင်ႈမႃးၺႃးယဝ်ႉ။ သႃႇသၼႃႇၽြႃးပဵၼ်ၸဝ်ႈၼႆ ႁဝ်းၼႆႉလႆႈဝႃႈ ၵၢမ်ႇလီမုၼ်ယႂ်ႇတႄႉတႄႉ။ ပေႃးၵၢမ်ႇလီမုၼ်ယႂ်ႇၼႆ ဢမ်ႇမႃးပဵၼ်ၵူၼ်း ဢမ်ႇမႃးပဵၼ်ၸဝ်ႈၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇ ဢမ်ႇမႃးၵိူတ်ႇၶိုတ်းၺႃး ၼႂ်းၶၢဝ်းတၢင်းဝိမုတ်ႉတိယုၵ ၵၢပ်ႈပၢၼ်ပိူၼ်ႈလဵၵ်ႉၵၼ် ႁဵတ်းၵၢၼ်တြႃးဝိပသ်သၼႃႇၼႆႉ ပေႃးဢမ်ႇၸိုဝ်ႈၸိူင်ႉၼၼ် ၵၢမ်ႇႁဝ်းဢမ်ႇႁႅင်းၼႆ ႁဝ်းဢမ်ႇမႃးပဵၼ်လႆႈ။ ၵၢမ်ႇႁဝ်းၼၼ်ႉမီးမႃးဝႃႈၼႆသေတႃႉၵေႃႈ သင်ဝႃႈႁဝ်းသမ်ႉယူႇ လိုမ်းႁၢင်ႈလိုမ်းတူဝ်လိုမ်းၶိင်း ၵုမ်ႇယဝ်ႉၵႂႃႇၸွမ်းၵၢၼ်ႁႃႁွမ် ဢုတ်ႉၸႃႇပၸ်ႉၸေး ၶူဝ်းၶွင်ႁိူၼ်းလေး ယူႇၵႂႃႇၸွမ်းလုၵ်ႈၸွမ်းမေး ႁဵတ်းၼၼ် ထဝ်ႈၵႂႃႇ ႁူဝ်သႃႇငႃးသွၼ်ႇၵႂႃႇတိၵ်းတိၵ်းၼႆတႄႉၵေႃႈ ၼၼ်ႉမၼ်းတေလုတ်ႈႁၢမ်းယဝ်ႉ။ ယႃႇပေႁႂ်ႈလႆႈလုတ်ႈႁၢမ်းၼႆ ႁဝ်းၸဝ်ႈ မီးတြႃးႁေ မႃးၽၢၵ်ႇတွၼ်ႈပၼ် ယေႃးၵီႇၶိင်းၼၢႆးယိင်းၸၢႆးၶဝ် ႁိူဝ်းႁႃႈလမ်းၼႆၼေႃႈ။ ႁႂ်ႈလႆႈပွင်ႇၸႂ်ၵၼ် ၵူႈၽႂ်တၼ်းမၼ်းႁေ သိုပ်ႇၶတ်းၸႂ်ၵၼ်တြႃးၵႂႃႇၼႆ ႁႂ်ႈၸဵဝ်းထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၢင်ႇဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၶျၢမ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။